ထိုင်မႃးၶမ်းမၢႆ ၸဝ်ႈပၢႆၵမ်သႅင်မိူင်း တေမႃးတၢင်ႇၶႆႈ လွင်ႈလိၵ်ႈလၢႆးပၢႆးႁၢၼ်ၼႆၵေႃႈ ပိုၼ်းၵႅပ်ႈၽူႈတႅမ်ႈလိၵ်ႈ သႅင်မိူင်းတႄႉ ၸိုဝ်ႈတႄႉႁွင်ႉ ၸၢႆးသႅင်မိူင်း ၸိုဝ်ႈပၢႆၵမ် သႅင်မိူင်းလႃႈသဵဝ်ႈ မဝ်ႇသဝ်းၼဝ်း တၢၼ်းလိုၵ်ႉ ၶွၼ်ပၢႆလႅဝ်း ပဵဝ်ႁၢၼ် သုၼ် လုၼ်ႇလုၼ်း ၸႃႉၸိူဝ်းၼႆႉၶႃႈ။ ၸိုဝ်ႈပေႃႈမႄႈတႄႉ ႁွင်ႉလုင်းၸၢႆးၸၢမ်ႁွမ် ပႃႈၼၢင်းလဝ်ႈသၢဝ်ယိင်းသေ ပဵၼ်လုၵ်ႈၸၢႆးၵေႃႉယႂ်ႇၶႃႈ။ ပီႈၼွင်ႉ မီးၼွင်ႉယိင်းသွင်ၵေႃႉ ၸိုဝ်ႈႁွင်ႉဝႃႈ ၼၢင်းၼူၼ်းၶမ်း ၼၢင်းၸၢမ်ငိုၼ်းလႅင်း ၵိူတ်ႇမိူဝ်ႈ 1983 ပီ လိူၼ်မၢတ်ႉၶျ် 1 ဝၼ်း တီႈဝဵင်းလႃႈသဵဝ်ႈၶႃႈ။ ၼႃႈၵၢၼ် ပဵၼ်ၵေႃႉတႄႇတင်ႈ ၶမ်းၵူႇ ဢွင်ႈႁဵတ်းတႃႇၵႅမ်တူဝ်ႁုၼ်ႈယႂ်ႇသေ လႆႈဢွၼ်ႁူဝ်ဝႆႉတီႈၼၼ်ႈ။ ယဝ်ႉၵေႃႈ ပဵၼ်ၽူႈၶၢၼ်ပၢၵ်ႇ ၵေႃႁူမ်ႈသၢင်ႈၵူၼ်းၼုမ်ႇတႆး ဢၼ်ၶွတ်ႇၽွတ်ႈမႃးပီ 2013 တီႈဝဵင်းလိူဝ်ႇၼၼ်ႉ။ ၸၼ်ႉလိၵ်ႈတႄႉ ဢွင်ႇပူၼ်ႉၸၼ်ႉ 10 တီႈႁူင်းႁဵၼ်းၸၼ်ႉသုင်မၢႆ 6 ဝဵင်းလႃႈသဵဝ်ႈ မိူဝ်ႈပီ 2002 သေ မိူဝ်ႈပီ 2004 ၼႆႉ လႆႈႁပ်ႉၶူး BA ဢင်းၵိတ်ႉ တီႈၸၼ်ႉၸွမ်ယတၼႃႇၵုင်ႇ ဝဵင်းလိူဝ်ႇၶႃႈ။ တႄႇၼႃႈႁေႃတေႃႇႁိူၼ်းၵိုတ်း တၢင်း ၼၢင်းၸၢမ်ၼူၼ်း မိူဝ်ႈပီ 2013 သေ မီးလုၵ်ႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးသႅင်ၸွၼ်း။ ၽၢႆႇလိၵ်ႈလၢႆးတႄႉ တႅမ်ႈလိၵ်ႈ လိၵ်ႈပွင် လိၵ်ႈတႃႇၵူၼ်းၼုမ်ႇႁူမ်ႈမူၼ်း ပၢႆးဝူၼ်ႉ ဝွၵ်း လိၵ်ႈၵိူဝ်ႉ ၸိူင်းပွတ်း ဢၼ်လႆႈႁဵတ်းဢွၵ်ႇပပ်ႉမႃး ပပ်ႉဝွၵ်း ၸိုဝ်ႈႁွင်ႉဝႃႈ ဝွၵ်းၵွၼ်းၶွၼ် ၸိုမ်းလိုၵ်ႉၸႂ် မိူဝ်ႈ 2014 လိူၼ်မၢတ်ႉၶျ် ဢၼ်ႁၢင်ႈႁႅၼ်းတေဢွၵ်ႇမႃးတႄႉ ပပ်ႉၸိူင်းပွတ်း ပိၼ်ႇၽၢႆႇပၼ်ဝႆႉၸိုဝ်ႈ သွမ်သွမ်ႈတၢင်ႉႁႅင်းႁူဝ်ၸႂ်တႃႇၵူၼ်းၼုမ်ႇ ၼႆသေ ဢၼ်တေၶိုၼ်ႈဢွၵ်ႇၼႂ်းပီၼႆႉၼႆၶႃႈ။ ၶႃႈယူႇတီႈၼႆႈသေ ယွၼ်းၽိတ်ႈမွပ်ႇဢဝ် ၸဝ်ႈပၢႆၵမ် သႅင်မိူင်းလႃႈသဵဝ်ႈၶႃႈ ၶႅၼ်းတေႃႈၶိုၼ်ႈႁွတ်ႈမႃး တၢင်ႇၶႆႈထိုင်ပီႈၼွင်ႉၶဝ် ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။ ၵွၼ်းတူင်ႉတၵ်ႉ ဢၼ်မီးမင်ႇၵလႃႇၼၼ်ႉ ၶႃႈဢမ်ႇပေႃးၶႂ်ႈဢဝ်သဵင်သႅၼ်ႇသဵင်ပဝ်ႇလူင်းၼႂ်းႁွင်ႈၼႆၼၼ်ႉၶႃႈၼေႃႈ။ တႄႇဝႃႈၶႃႈ ဢဝ်ငႄႈငႄႈဝႆႉ ႁႂ်ႈၵေႃႈ ႁဝ်းၶႃႈ ၵႂၢမ်းတႆးႁဝ်းၶႃႈ မီးဝႆႉဝႃႈ လိၵ်ႈလၢႆးလႄႈ ပၢႆးမွၼ်းၼႆၶႃႈ။ ပေႃးဝႃႈ ပၢႆးမွၼ်းၼႆတႄႉ ၵူၼ်းၵူႈၵေႃႉ ပေႃးၶႂ်ႈႁၢဝ်ၼွၼ်းၼႃႇၼႃႇ၊ ပေႃးဝႃႈ ႁွင်ႉဝႃႈႁႂ်ႈႁူင် ၶႂ်ႈလူင်းၶူင်ၸၢၵ်ႈၼႃႇၼႃႇ၊ ထႅင်ႈပုၵ်ႈၼိုင်ႈ ထႅင်ႈပုၵ်ႈၼိုင်ႈ ၵႃႈၼႃႈ ပေႃးဝႃႈ လိၵ်ႈလၢႆးၼႆႉၼႃႇ ၶႃႈ ပေႃးလႆႈ ၵႆႉလႆႈငိၼ်းယူႇၼၼ်ႉၼႃႇၼႆႉ၊ ထႅင်ႈႁူဝ်ၼိုင်ႈ ထႅင်ႈႁူဝ်ၼိုင်ႈၼႃႇ ပေႃးၵႆႉလႆႈငိၼ်းၼႃႇၼႃႇ၊ မၼ်းပႅၵ်ႇပိူင်ႈယၢင်ႇၼၼ်ႉ ႁူႉၶႃႈ။ ယဝ်ႉၵေႃႈ ႁဝ်းၶႃႈၼႆႉ တႃႇၵူၼ်းၶိူဝ်းၼိုင်ႈ ဢၼ်တေၶိုၼ်ႈယႂ်ႇႁူၼ်ႈမူၼ်းဢၼ်ဝႃႈၼၼ်ႉ လိၵ်ႈလၢႆးလႄႈ ပၢႆးမွၼ်းၼႆႉ တိုၵ်ႉၵိုၵ်းၵၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ပၢႆးမွၼ်းၼႆႉ မၼ်းပၼ်ထၢတ်ႈႁူဝ်ၸႂ်ၶႃႈ၊ ႁဵတ်းႁႂ်ႈတၢင်းၸူႉၸႂ်ႁဝ်းၶိုၼ်ႈယႂ်ႇၶႃႈ။ လိၵ်ႈလၢႆးၼၼ်ႉ ႁဵတ်းႁႂ်ႈတၢင်းႁဝ်းဢွင်ႇႁဝ်းၶိုၼ်ႈယႂ်ႇၶႃႈ။ ႁဝ်းၵေႃႈမႃးၸူႉၸႂ် မႃးၽိတ်းၸႂ် ယိၼ်းၸႂ် တိၵ်းတိၵ်းၵူၺ်းတႄႉ မၼ်းယဝ်ႉလႆႈၶႃႈလူး။ ဢေႃႈ တၢင်းဝူၼ်ႉႁဝ်းၵေႃႈ တေလႆႈထႅမ်မၼ်းၵႂႃႇၼႃႇဝႃႈ လိၵ်ႈလၢႆးၼႆႉ ထႅမ်မၼ်းတၢင်းဝူၼ်ႉ၊ ပၢႆးမွၼ်းၼႆႉ ထႅမ်မၼ်းႁူဝ်ၸႂ်ၶႃႈ။ ၵူၺ်းၵႃႈ ႁဝ်းၶႃႈၵမ်ႈၼမ်ၼမ်ၼႆႉ ၵူၺ်းထႅမ်မႃးလွင်ႈႁူဝ်ၸႂ်တိၵ်းတိၵ်းၼႆႉၼႃႇ။ ဢၼ်ထႅမ်မၼ်းႁူဝ်ၸႂ်ၼၼ်ႉၵေႃႈ ႁဝ်းၶႃႈထၢင်ႇဝႃႈ ပဵၼ်ပၢႆးမွၼ်းဢၼ်လဵဝ်ၵူၺ်း၊ ႁဝ်းၶႃႈထၢင်ႇဝႃႈၼႆၼၼ်ႉၵေႃႈ လိၵ်ႈလၢႆးႁဝ်းၶႃႈၼၼ်ႉၵေႃႈ လွင်ႈႁူဝ်ၸႂ်ႁဝ်းၶႃႈၵေႃႈ ႁဵတ်းႁႂ်ႈႁူၼ်ႈမူၼ်းလႆႈယူႇ၊ လွင်ႈဢဝ်ဢွၵ်ႇႁဝ်းၶႃႈၵေႃႈ ႁဵတ်းႁႂ်ႈ ၶုၼ်မုၼ်းလႆႈယူႇၼႆ ၶႃႈၶႂ်ႈလၢတ်ႈၼႆၶႃႈ။ ၵွပ်ႈပိူဝ်ႈသင်ၼႆ ဢၼ်ႁဝ်းၶႃႈႁဵတ်းယူႇတေႃႈလဵဝ် ဢၼ်ႁဝ်းၶႃႈမႃးလၢတ်ႈပၢင်တၢင်ၶႆႈၼၼ်ႉၵေႃႈ ၵွပ်ႈပိူဝ်ႈၶႅၼ်ႇႁႅင်းၼႃႇလႃႈ ၵွပ်ႈပိူဝ်ႈၵတ်ႉႁႅင်းၼႃႇလႃႈ ၵွပ်ႈပိူဝ်ႈ မီးၵၢၼ်လၵ်းလီႁဵတ်းၼၼ်ႉၵေႃႈ ၸႂ်ႈၶႃႈၼႃႇ။ ၼႆလႄႈ ၶႃႈၶႂ်ႈလၢတ်ႈၼႄ ၽူႈမၢၼ်ႇၶႃႈ မၼ်းလႆႈမီး ၼႂ်းတပ်ႉသိုၵ်းၼိုင်ႈဢၼ်ၼႃႇ၊ မၼ်းလႆႈမီးၼႂ်းတပ်ႉသိုၵ်းၼိုင်ႈဢၼ်။ ၼႂ်းတပ်ႉသိုၵ်းၼၼ်ႉ တေမီးဢႃႈ တေမီးၵူၼ်းဢၼ်မႃးထမ်းၵၢၼ်သိုၵ်းဢၼ်မႂ်ႇမႂ်ႇ ၵူၼ်းၼုမ်ႇ ၵူၼ်းၼုမ်ႇ မႃးထမ်းၵၢၼ်သိုၵ်းမႂ်ႇမႂ်ႇၼႆႉ မႃးၽိုၵ်းၽွၼ်ႉၵၢၼ်သိုၵ်းၼၼ်ႉၼႃႇ၊ မႃးၽိုၵ်းၽွၼ်ႉၵၢၼ်သိုၵ်းၼၼ်ႉ။ မိူဝ်ႈၶဝ်ၽိုၵ်းၽွၼ်ႉၵၢၼ်သိုၵ်းၼၼ်ႉၼႆႉ မိူဝ်ႈၶဝ်လိုဝ်ႈၼၼ်ႉ မိူဝ်ႈၶဝ်တိုၵ်ႉဢုပ်ႇၵုမ်ၵၼ် တိုၵ်ႉလဵၼ်ႈၵၼ် တိုၵ်ႉဢုပ်ႇၵၼ်မူၼ်ႈၵၼ်ၼၼ်ႉ ၶဝ်ဝႃႈ ၽူႈၽိုၵ်းၽွၼ်ႉၵၢၼ်သိုၵ်းၼၼ်ႉၼႃႇ ၸဝ်ႈသိုၵ်းၶဝ်ၼၼ်ႉၶဝ်ဝႃႈ ဢၼ်ၼၼ်ႉၼႆႉ ဢဝ်မၢၵ်ႇပွမ်းလုင်ႈၼႃႇ မၢၵ်ႇပွမ်းၼႃႇ ၽူႈၵၼ်ဢဝ်မၢၵ်ႇပွမ်းၼေႃႈ ၸႂ်ႈမၢၵ်ႇပွမ်း မၢၵ်ႇပွမ်းဢူၼ်ႈ ဢၼ်ႁဝ်းၶႃႈၵႆႉလႆႈယဵပ်ႇၺႃးၼႂ်းပၢၵ်ႇမၼ်းၼႃႇ ဢဝ်မၢၵ်ႇပွမ်းလုၵ်ႈၼိုင်ႈ လုၵ်ႈၼိုင်ႈၼၼ်ႉ မိူဝ်ႈၽွင်းၵူၼ်းသိုၵ်းၼုမ်ႇ ဢၼ်မႃးသွၼ်ၵၢၼ်သိုၵ်းၶဝ်ၼၼ်ႉ တိုၵ်ႉဢုပ်ႇမူၼ်ႈ ၸူမ်းၸႂ်ၼၼ်ႉ ဢဝ်မၢၵ်ႇပွမ်းလုၵ်ႈၼၼ်ႉ ဝူတ်ႉၶဝ်ႈၼႂ်းၽုင်ၶဝ်ၼၼ်ႉၵွၼ်ႇလႄႈၶႃႈ။ ပေႃးလႆႈႁၼ်မၢၵ်ႇပွမ်းၼၼ်ႉ ပဵၼ်ၶဝ်ႈမႃးယဝ်ႉၼႆၵေႃႈ ၵူၼ်းသိုၵ်းၸိူဝ်းၼၼ်ႉ ထၢင်ႇလီဢႃႈ တေဢၢၼ်ႇၵႂႃႇ ဢၢၼ်ႇပၢႆႈၼေႃႈ။ ၶႃႈတႄႉ ပေႃးပဵၼ်ၶႃႈတႄႉ ၶႅပ်းတိၼ်ၼမ်ႉ ဢမ်ႇလႆႈလႄႈ ၼႆၵေႃႈ ၵူၼ်းသိုၵ်းၸိူဝ်းၼၼ်ႉ ဢွၼ်ၵၼ်ဢၢၼ်ႇပၢႆႈ ပေႃးပဵၼ်ၽုင်ၶႃႈၼႃႇ ပေႃးဢမ်ႇလႆႈ ပေႃးဢမ်ႇတၼ်းလႆႈ ၶူင်းလႆႈလဵၼ်းၼင်ႇၼႆၶႃႈ။ ၵေႃႈယဝ်ႉ မၢၵ်ႇပွမ်းလုၵ်ႈၼၼ်ႉၼႃႇ တႅၵ်ႇၶႃႈၼႆႉ မၼ်းတေပဵၼ်မၢၵ်ႇဢီႈသင်ႁူႉၶႃႈၼႃႇ မၢၵ်ႇတႆးၼႆႉၸႂ်ႈယူႇ။ ၶႂ်ႈၵႆႉလႆႈငိၼ်းမၢၵ်ႇတႆးလႄႈ ၵႆႉၵႆႉတႅၵ်ႇၼႆၵေႃႈၼႃႇ မၢင်ဝၼ်းတႅၵ်ႇၼႂ်းဢွမ်လူမ်းမႃးပဵၼ်ဝႆႉ ၼႆလႄႈ ၵူၼ်းသိုၵ်းၸိူဝ်းၼၼ်ႉ ဢွၼ်ၵၼ်ဢၢၼ်ႇပၢႆႈ။ မိူဝ်ႈၵူၼ်းသိုၵ်းၸိူဝ်းၼၼ်ႉ ဢၢၼ်ႇပၢႆႈၼၼ်ႉ ၽူႈသွၼ်ၵၢၼ်သိုၵ်းၼၼ်ႉၼႃႇ မႃးၼႃႇ မၼ်းၼႃႇ မႃးလၢတ်ႈ မၢၵ်ႇပွမ်းၼႆႉ မၼ်းတႅၵ်ႇ ၵေႃႈႁဵတ်းႁႂ်ႈမၼ်းတႅၵ်ႇလႆႈ ၵေႃႈႁဵတ်းဝႆႉ။ ၵူၺ်းၵႃႈ ၵေႃႈၶႂ်ႈႁူႉသူတီႈၸၵ်းဝၢႆးလႂ်ၼႆဝႃႈ ပေႃးမၢၵ်ႇပွမ်းလူင်ၶဝ်ႈလူင်းမႃးၼႂ်းသူၼၼ်ႉ သူတေႁဵတ်းသင် သူတေတုမ်ႉတွပ်ႇၸိူင်ႉႁိုဝ် ၵေႃႈၶႂ်ႈႁူႉၼႆၼၼ်ႉလႄႈ ၵေႃႈၸၢင်ႈတူၺ်းဝႆႉ။ ပေႃးပဵၼ်တႄႉလႄႈ သဵင်လႃႇ ပေႃးၶႂ်ႈပၼ်ႇယဝ်ႉၼေႃႈ ၼႆၼၼ်ႉၼေႃႈ။ မၢၼ်ႈပေႃးၶႂ်ႈပၢႆႈ ၶဝ်ႈသၢၼ်ပေႇႁႂ်ႈ ငိုၼ်းႁဵင်ႁႂ်ႈ တဵၼ်းလႅဝ် ပေႃးၶႂ်ႈမူတ်းၵႂႃႇတူၺ်း ၵေႃႈဝႃႈပႆတႄႉၼႆၼေႃႈ။ တႃႇပႆတႄႉတႄႉၼႃႇ မၼ်းၵေႃႈမီးၼႃႇ ၼႂ်းၶႅပ်းပၢၼ်ႇႁၢင်ႈ လုမ်းၽေႇ လၢႆးသၢႆတႆးတႅမ်ႈၼၼ်ႉၼႃႇ။ ဢလူဝ်း မၢၵ်ႇပွမ်းလူင်ဢမေႇရိၵၢၼ်ႇၼႆႉ တၢင်ႇဢၢၼ်ႇ 600,000 လၢၼ်ႉမၼ်းၶဝ်ဢႃႈ။ ႁူဝ်မၼ်းၼၼ်ႉ လၢတ်ႈဝႆႉၼၼ် မၢၵ်ႇပွမ်းၼိုင်ႈလုၵ်ႈ ၼိုင်ႈလုၵ်ႈၼႆႉ လႆႈပၼ်ဢၢၼ်ႇႁူဝ်လၢၼ်ႉမၼ်းၼႆၶဝ်။ မႄႈမၼ်းၼၼ်ႉလၢတ်ႈ ဢလူဝ်း တႃႇလီၶႂ်ႈတူၵ်းၼႃႈႁိူၼ်းႁဝ်းလႃႈ။ ဢဝ်ဝႆႉၵေႃႈ မိူၼ်ၼင်ႇၼႆၼႃႇ။ ၼႆလႄႈ ၶႃႈၶႂ်ႈဝႃႈၼႆႉ ပေႃးထူပ်းလွင်ႈယၢပ်ႇၽိုတ်ႇမႃးၼႆႉ တီႈတေႃႇသူႈႁႃႉ တီႈပၢႆႈႁႃႉၼႆ ၵေႃႈလႆႈဝူၼ်ႉလႅင်းတၢင်းၵႂႃႇ ဝူၼ်ႉၼင်ႇပၢၼ်တၢင်းၼေႃႈ ၶွင်လၵ်းလီၼေႃႈ ၸႂ်ႈၵၼ်ၼေႃႈ။ ၼႆလႄႈ ၶႅၼ်းၼၼ်ႉၼႆယဝ်ႉၵေႃႈ မီးထႅင်ႈ ဢၼ်ၶဝ်ၶႃႈသွၼ်ၵၢၼ်သိုၵ်းၼၼ်ႉၼႃႇ ၼႂ်းဢၼ်ၶဝ်သွၼ်ၵၢၼ်သိုၵ်းၼႆႉ မီးဢၢႆႈၸၢႆးၵေႃႉၼိုင်ႈ ၶိုဝ်းပႃးမႃးႁူႉၼႃႇ မႃးဢၼ်မႂ်ႇၼႃႇ ၵူၼ်းသိုၵ်းဢၼ်မႂ်ႇၵေႃႉၼိုင်ႈ ၶဝ်ႈမႃး မႃးၽိုၵ်းၵၢၼ်သိုၵ်း မၼ်းၼႆႉမၼ်း ပေႃးၵႄႈဢူႈမူၼ်ႈမူၼ်ႈၸွမ်းပိူၼ်ႈၼႃႇ ယုၵ်ႉၵေႃႈပေႃးယုၵ်ႉ ယူႇႁင်းၵူၺ်းမၼ်းၵေႃႈၶေႃ ၵူၼ်းသိုၵ်းၵဝ်ႇၸိူဝ်းၼၼ်ႉ လၢတ်ႈဝႃႈၼႆ မၼ်းပေႃးလၵ်းလီၼႆ ၸႂ်ႈသင်ၵေႃႈႁဵတ်းၼၼ်ၵူၺ်း ပေႃးလၵ်းလီယၢင်ႇၸိူင်ႉၼႆ မၼ်းပဵၼ်ၵၢၼ်ယူႇ ၵမ်ၸႂ်တဵၵ်းၼႃႇႁႄႉ ၵမ်ၸႂ်ၸဵပ်းၶႅပ်းတိၼ်ႁႄႉ ၸႂ်ႈႁဵတ်းၼၼ်ၼႆၼႃႇ။ ၼႆလႄႈ ထႅင်ႈဝၼ်းၼိုင်ႈမႃး ပႃးၸဵမ်ဢၢႆႈဢွၼ်ႇ ဢၼ်မႃး ဢၼ်ဝႃႈ ဢၼ်ၶဝ်ဝႃႈ ဢမ်ႇလၵ်းလီၼႆၼၼ်ႉ ၶဝ်ၵေႃႈ ၵုမ်ႇမိူင်းလိုမ်းတူဝ်လိုမ်းၶိင်းႁႂ်ႈဢုပ်ႇၵၼ်ၼႆ။ မိူဝ်ႈၽွင်းယၢမ်းၼၼ်ႉ ၽူႈသွၼ်ၵၢၼ်သိုၵ်းၶဝ် ဢဝ်မၢၵ်ႇပွမ်းလုၵ်ႈၼၼ်ႉ ထိမ်ႈသႂ်ႇတၢင်းပွင်ႇ။ ၽိူဝ်ႇထိမ်ႈသႂ်ႇတၢင်းပွင်ႇၼၼ်ႉ ၵူၼ်းဢၼ်ယၢမ်ႈၺႃးပွင်ႇၼၼ်ႉ ထၢင်ႇတေပၢႆႈၶႃႈ။ ပၢႆႈလေႃႈ ၶွင်တႅၵ်ႇၼႆၼႃႇၼေႃႈ။ လႄႈၵေႃႈ ပိုင်ႈတူၺ်းၵၼ်ၼႃႇ ပိုင်ႈတူၺ်းၼၼ်ႉ ဢၢႆႈဢွၼ်ႇဢၼ်မႃးဢၼ်မႂ်ႇၼၼ်ႉ မၼ်းႁူႉဝႃႈ မၢၵ်ႇပွမ်းၼႆႉ တဵမ်တႅၵ်ႇ ၼႆသေတႃႉၵေႃႈ ထၢင်ႇမၼ်းဢေႇ ထၢင်ႇမၼ်းဢေႇ ပၢႆႈၼေႃႈ။ ၸႂ်ႈ ၶႃႈၵေႃႈထၢမ်ဝႆႉ မိူင်းၶၢၼ်းတႄႇလူၼၼ်ႉၵေႃႈၶႃႈ လူၺႃးဝႃႈ မၼ်းဝႃႈ မၼ်းၵေႃႈပၢႆႈဢဝ်သေၵႂႃႇ ၶွင်လၵ်းလီ လၵ်းလီၵေႃႈယဝ်ႉ ဢွၼ်ၵၼ်ပၢႆႈမႃး ၸွမ်းၵၼ်လူး 60 ပီပၢႆဢႃႈ။ လၵ်းလီၵေႃႈပၢႆႈ လၵ်းလီၵေႃႈပၢႆႈၼႆၼေႃႈ။ ၼႆလႄႈ သမ်ႉၸႂ်ႈၼႆလႄႈ ဢၢႆႈၸႃႉၼၼ်ႉၼႃႇ ႁႂ်ႈဝႃႈမၼ်းလၵ်းလီသေတႃႉၵေႃႈၼေႃႈ ႁၼ်ဝႃႈမၢၵ်ႇပွမ်းၼၼ်ႉ ၶဝ်ႈမႃးၼႆၵေႃႈ မၼ်းၼႆႉ ဢဝ်တူဝ်မၼ်းမူၵ်ႇၼႂ်းမၢၵ်ႇပွမ်းၼၼ်ႉၼႆၵေႃႈ သႅၼ်ႇပၢဝ်ႇဝႃႈ ဢႄႇလႄႈ တႄႉလႄႈ ၼႆၼၼ်ႉၵေႃႈ ႁဝ်းၶႃႈၵေႃႈ ပဵၼ်ၵူၼ်းလၵ်းလီမဵဝ်းၼၼ်ႉၼႆၵေႃႈ တၢင်းၸႂ်မၼ်း မၼ်းဢမ်ႇမေႃႁဵတ်းသင်၊ မၢၵ်ႇပွမ်းၼိုင်ႈ လုၵ်ႉၶိုၼ်ႈမႃး ဢမ်ႇတႅၵ်ႇလႄႈၵေႃႈ မၼ်းႁူႉ၊ ႁဵတ်းၵေႃႈ ႁဵတ်းသင်လႆႈ၊ သင်ၵေႃႈ ဢမ်ႇၸၢင်ႈႁဵတ်း။ ၵူၺ်းၵႃႈ မၼ်းၸၢင်ႈႁဵတ်း၊ မၼ်းၸၢင်ႈဢဝ်တူဝ်မၼ်း ၵဵတ်ႇၶႄပၼ် ၸိူဝ်းဢၼ်တီႈထမ်းၵၢၼ်သိုၵ်း ပုၼ်ႈဝၢၼ်ႈမိူင်းၼၼ်ႉၵေႃႈ တွၼ်ႈၼင်ႇၼၼ်ၼေႃႈ ႁဝ်းၶႃႈ ၶႃႈၵေႃႈပဵၼ်ၵူၼ်းလၵ်းလီၵူၺ်းၼေႃႈ၊ ဢဝ်တူဝ်မႃးမူၵ်ႇၵၼ်ၼိူဝ်မၢၵ်ႇပွမ်းၼၼ်ႉ တႃႇၵူၼ်းၸိူဝ်းတီႈထမ်းၵၢၼ်လိၵ်ႈလၢႆးၼၼ်ႉၶႃႈ။ ႁဝ်းၶႃႈပဵၼ်ၵူၼ်းၼၼ်ႉၼႆၶႃႈ။ တႄႉၵေႃႈ မၢင်ဝႃႈ ႁဝ်းၶႃႈၶိုၼ်းဢဝ်ၼႆႉ လၵ်းလီ လၵ်းလီၼႆႉ ဢမ်ႇပေႃး ဢမ်ႇလူဝ်ႇပေႃးထၢင်ႇယႂ်ႇၵၼ်ၼႃႇ၊ ဢမ်ႇလူဝ်ႇပေႃးထၢင်ႇလဵၵ်ႉၵၼ်ၼႃႇ။ မၢင်ၵေႃႉမီးၵၼ်ၼႃႇ၊ ႁဝ်းၶႃႈၵႆႉၵႆႉလၢတ်ႈၵၼ်ၼႃႇ၊ ၸၢႆးၶမ်းၸုၵ်းထွင်း ယုမ်ႉပိူဝ်ႉ ယုမ်ႉပိူဝ်ႉ ဢုပ်ႇပိူင်ႇမႃး 20 ပီပၢႆၵၼ်ၼႃႇ။ ပွၵ်ႈၶွင်ႇလႃႈၸင်ႇမႃး တႄႉဝႃႈ ၶႃႈၶႂ်ႈဝႃႈ ထၢင်ႇလဵၵ်ႉလႆႈၶႃႈၼႃႇ။ ဢၼ်ၼၼ်ႉ ၶႃႈၶႂ်ႈဝႃႈၼႆႉ ႁဝ်းၶႃႈ တႃႇၵၢၼ်လိၵ်ႈလၢႆး ၵၢၼ်ဝၢၼ်ႈမိူင်းႁဝ်း ၵၢၼ်ၸိူဝ်ႉၶိူဝ်းႁဝ်းၼၼ်ႉၶႃႈ ၶႃႈဢမ်ႇၸၢင်ႈႁဵတ်းသင်ၶႃႈ။ တေတႅၵ်ႇဢႃႈ တေလူႉလႅဝ်ဢႃႈ ၶႃႈဢမ်ႇၸၢင်ႈႁဵတ်းသင်ၶႃႈ။ ၶႃႈၵေႃႉလဵဝ် ဢမ်ႇၸၢင်ႈႁဵတ်းသင်ၶႃႈ။ ၵူၺ်းၵႃႈ ၶႃႈၸၢင်ႈႁႄႉပၼ် ၸႂ်ႈၶႃႈၼေႃႈ၊ ၶႃႈၸၢင်ႈႁႄႉပၼ်လႆႈ။ ဢၼ်ၵူၼ်းဢၼ်တေသိုပ်ႇႁဵတ်းၵႂႃႇၼၼ်ႉၶႃႈ ၶႃႈၸၢင်ႈႁႄႉပၼ်လႆႈၶႃႈ။ ဢၼ်ၼႆႉ ပၢႆးႁၼ်ၶႃႈၵေႃႉလဵဝ် တႃႇၶႃႈၵေႃႉလဵဝ် ၶႃႈၼႆႉၵေႃႈ ယိၼ်းၸႂ်ဝႆႉၼႂ်းၼၼ်ႉၼႆၶႃႈ။ လႄႈၵေႃႈ ထႅင်ႈဢၼ်ၼိုင်ႈ ႁဝ်းၶႃႈ သမ်ႉတေဝႃႈ ဢမ်ႇပဵၼ်လႆႈလူး၊ ဢမ်ႇၶႅၼ်ႇၼင်ႇၶဝ်လူး။ ဝၼ်းၼၼ်ႉၵေႃႈ ၵႆႉပီႈႁဝ်းၵေႃႈ လၢတ်ႈၵႂႃႇၵၼ်ၼေႃႈ၊ မီးတီႈႁဝ်းဝႆႉၶႃႈၼႃႈ၊ မီးတီႈႁဝ်းဝႆႉၶႃႈ။ ၼႆလႄႈ ၶႃႈၶႂ်ႈလၢတ်ႈ ဢပူႇမွၼ်ႇထႅင်ႈႁူဝ်ၼိုင်ႈၶႃႈ။ ၸင်ႇတေၶႂ်ႈထွမ်ႇဝႃႈ ဢပူႇၶႃႈ ႁွင်ႉၵႂၢမ်းလႄႈ ဢပဵၼ်လႆႈထၢမ်ယူႇၼႆၶႃႈၼေႃႈ။ ၼႆလႄႈ ႁူဝ်ၶေႃႈဢၼ်ၶႃႈပိၼ်ႇဝႆႉၸိူင်ႉၼႆ ၶႃႈဝူၼ်ႉ ၶႃႈပိၼ်ႇၼႆ ၶႃႈဝူၼ်ႉ ၶႃႈတႅမ်ႈၼႆ ၶႃႈဝူၼ်ႉၼႃႇ။ ႁူဝ်ၶေႃႈမၼ်းၼၼ်ႉပဵၼ်ၼႆၼႃႇ ၶုၼ်ႁေႃၶမ်းလႄႈ မေးသီႇၼၢင်းၼႆၶႃႈ။ ဢၼ်ၼၼ်ႉၼႆႉ ၶဝ်ႈၸႂ်ၶႃႈယူႇ ၶဝ်ႈၸႂ်ၶႃႈၼေႃႈ။ ၶဝ်ၵေႃႈဝူၼ်ႉၶႃႈၼႃႇ ပေႃးပဵၼ်ၶုၼ်ႁေႃၶမ်းၼႆႉ ၵႆႉမီးမေးၼမ်ၶႃႈၼႃႇ။ ပေႃးပဵၼ်ၸဝ်ႈပဵၼ်ၶုၼ်ၼႆႉ ႁဵတ်းသင်ၵေႃႈ ၵႆႉမီးမေးၼမ်ယူႇ ပဵၼ်သတၢႆႇၶဝ်ႁႃႉ ၼႆၶႃႈၼေႃႈ။ ၼႂ်းၸဝ်ႈၸၵႃႉ ၸဝ်ႈၼႂ်းပၢၼ်ႇ ၸဝ်ႈသင်ႇၶႃႇၶႃႈၼႃႇ ဢၼ်မီးမေးၼမ်ၼၼ်ႉ ယူႇၵႄႈမီးၼႃႇ မူႇ ယွၵ်ႇလဵၼ်ႈၼႆႉၶႃႈ။ ၼႆလႄႈ မီးၵူၼ်းဢၼ်ထမ်းပႃးၼိုင်ႈ မၼ်းၼႆႉ မၢၵ်ႈမီးလိူဝ် မၢၵ်ႈမီးသေပိူၼ်ႈႁႅင်းၼႃႇ မၢၵ်ႈမီးသေပိူၼ်ႈႁႅင်းၼႃႇ။ ၵူၺ်းၵႃႈ မၼ်းမီးမေးသီႇၵေႃႉ မၼ်းမီးမေးသီႇၵေႃႉ မၼ်းဝႆႉၼႂ်းၶၢဝ်းႁႂ်ႈမီးၵွၼ်ႇၼႃႇ။ မေးထီႉသီႇ မေးၼမ်ႇပၢတ်ႈသီႇ မေးထီႉသီႇ မၼ်းႁၵ်ႉႁႅင်းၼႃႇ ႁၵ်ႉႁႅင်းၼႃႇလႄႈ ဢဝ်ၶူဝ်းၼုင်ႈတၢင်းဝႆ ၶူဝ်းဢၼ်ၶိုၵ်ႉဢၼ်ၶႅမ်ႉ ဢၼ်ပေႃးမႆႈ ႁၢင်ႈၶိူင်ႈမၼ်းတႃႇသေႇ ႁၢင်ႈၶိူင်ႈမၼ်းတႃႇသေႇ ၵွပ်ႈပိူဝ်ႈမၼ်း ႁၵ်ႉႁႅင်းၼႃႇလႄႈ ၸႂ်ႈၶႃႈၼေႃႈ။ မေးထီႉသွင်မၼ်းၵေႃႈ မၼ်းႁၵ်ႉယူႇ။ ဢေႃႈ မေးထီႉသၢမ်မၼ်းၶႃႈၵေႃႈ မေးထီႉသီႇမၼ်းၼႆႉ မေးထီႉသီႇမၼ်းၼႆႉ မၼ်းႁၵ်ႉႁႅင်းၼႃႇလႄႈ ဢဝ်ႁၢင်ႈၶိူင်ႈမၼ်းတႃႇသေႇ ၶူဝ်းပေႃးမႆႈ ၶူဝ်းၼုင်ႈတၢင်းဝႆ ဢၼ်ပေႃးမႆႈ ဢၼ်ၶိုၵ်ႉ ဢၼ်ၶႅမ်ႉ ဢၼ်လဵၼ်ႈတွင်း ႁၢင်ႈၶိူင်ႈမၼ်းတႃႇသေႇဝႆႉၶႃႈ။ မေးထီႉသၢမ်မၼ်းၼႆႉ ၵွပ်ႈပိူဝ်ႈမၼ်းႁၵ်ႉ ဢဝ်ပုင်ႇဢဝ်မုၼ်ႁႅင်းၼႃႇ မေးထီႉသၢမ်မၼ်းၼႃႇ။ လႄႈၵေႃႈ ၵႂႃႇၽႅဝ်တီႈလႂ်ၵေႃႈ လၢတ်ႈလွင်ႈမေးထီႉသၢမ်မၼ်း ၼႅင်ႁိမ်းႁွမ်းဝၢၼ်ႈမိူင်းမၼ်း ၼႄၼႃႈၼႄတႃတႃႇသေႇၶႃႈ။ မေးထီႉသွင်မၼ်း မေးထီႉသွင်မၼ်းၼႃႇ မေးထီႉသွင်မၼ်းၼႆႉ မေးမၼ်းၼႆႉ ပၼ်တၢင်းဢုၼ်ႇၸႂ်မၼ်းၼၼ်ႉၼႃႇ၊ ပၼ်တၢင်းဢုၼ်ႇၸႂ် ပၼ်တၢင်းၵတ်းၸႂ်။ ပေႃးမီးတၢင်းယၢပ်ႇၽိုတ်ႇၵေႃႈ မႃးတိူင်ႇမႃးပၢၵ်ႇ မႃးတိူင်ႇ လႃႇ ဢုပ်ႇၵုမ် ပၼ်တၢင်းၶႆႈၸႂ် ယဝ်ႉၵေႃႈ ယူႇႁိမ်းဢိူမ်ႈၸၢမ်ႇမၼ်း ၼႆလႄႈ မၼ်းႁၵ်ႉ။ မေးထီႉၼိုင်ႈ မေးထီႉသီႇၵေႃႈ မၼ်းႁၵ်ႉ၊ မေးထီႉသၢမ်ၵေႃႈ မၼ်းႁၵ်ႉ၊ မေးထီႉသွင်ၵေႃႈ မၼ်းႁၵ်ႉ။ မေးထီႉၼိုင်ႈၼႆႉ ပဵၼ်ပေႃႉၽင်ဢူၵ်းၽင်ၸႂ် ႁႂ်ႈမႃးယူႇႁိမ်းၶၢင်ႈမၼ်းၼၼ်ႉၼႃႇၼႃႇ။ မႃးယူႇႁိမ်းၶၢင်ႈမၼ်းၸဝ်ႈသေတႃႉ တႃႇသေႇၵူႈၶၢဝ်းယၢမ်းသေတႃႉၵေႃႈ မၼ်းတွၼ်ႉဝႆႉၵႃႈၶၼ်ၼႆၼေႃႈ။ ၵႆႉပဵၼ်ၼင်ႇၼႆၼေႃႈ။ မေးဢွၼ်ႇၼႆႉ တိုၵ်ႉႁၵ်ႉၶႃႈၼေႃႈ။ ၶႃႈၼႆႉၶႃႈ ႁၼ်ထိုင်ၼႆ မိူဝ်ႈႁဝ်းဢွၼ်ႇၼႆႉ ဢၼ်ဢဝ်ဝႆႉမေးၼၼ်ႉ မေးဢွၼ်ႇ၊ ပေႃးႁဝ်းလူင်မႃး ပေႃးဢဝ်ၼႆႉ ပဵၼ်မေးလူင်ၼၼ်ႉ။ ပေႃးယႂ်ႇမႃး ပဵၼ်မေးယႂ်ႇၼၼ်ႉၼႃႇ။ ၼႆလႄႈ ထိုင်မႃးဝၼ်းၼိုင်ႈ ထိုင်မႃးဝၼ်းၼိုင်ႈ ၶုၼ်ႁေႃၶမ်းပႃးၼၼ်ႉ ဢမ်ႇယူႇလီ။ ၶုၼ်ႁေႃၶမ်းပႃးၼၼ်ႉ ဢမ်ႇယူႇလီ။ မၼ်းႁူႉတူဝ်မၼ်းဝႃႈ ပေႃးမၼ်းဝႃႈလႄႈ တေလပ်ႉလွႆငိုၼ်းလွႆၶမ်းမၼ်းၼၼ်ႉၼႃႇၼေႃႈ။ ပေႃးဢဝ်ၵႂၢမ်းၵၢင်လႆႈဝႃႈလႄႈ ၼႅၼ်ႈၸွၼ်ႈမၼ်းၼၼ်ႉၼႃႇ။ ၼႆလႄႈ ၽႅဝ်ၶၢဝ်းမၼ်းမႃး ပေႃးၽႅဝ်ၶၢဝ်းမၼ်းမႃးၼၼ်ႉ မၼ်းဝူၼ်ႉ ၵဝ်ၼႆႉ ငိုၼ်းၶမ်းၶူဝ်းၶွင် လုၵ်ႈလၢင်းၼၢင်းမေးၼႆႉၵေႃႈ တေလႆႈၸုတ်ႉႁႂ်ႈၵႂႃႇပဵၼ်မူႇမွတ်ႇၼႃႇ မႃး ၵေႃႈမႃး။ တွၼ်ႈၼၼ်ႉၼႃႇ မေးၵဝ်သီႇၵေႃႉၼၼ်ႉၵေႃႈ တေလႆႈဝႆႉႁႂ်ႈမႃး။ ၵူၺ်းၵႃႈ တႃႇတေၵႂႃႇတၢင်းတၢႆၼႆႉ ၵဝ်သမ်ႉႁတ်းၵႂႃႇၵေႃႉလဵဝ် ၸႂ်ႈၶႃႈၼေႃႈ၊ ႁတ်းၵႂႃႇၵေႃႉလဵဝ်ၼႃႇ။ မၼ်းၵႆႉပဵၼ်ၼင်ႇၼၼ်လႄႈ ၵူၺ်းပဵၼ်ၸဝ်ႈပဵၼ်ၶုၼ်ၼႃႇ ပေႃးႁတ်းတၢႆၵၼ်ၼႃႇ၊ တႄႇဝႃႈ ၸႂ်ႉပိူၼ်ႈတၢႆတိၵ်းတိၵ်းၶႃႈၼႃႇ။ ၼႆလႄႈ မၼ်းၺႅဝ်ၵူဝ်မႃးၵူၺ်းမၼ်းၼႃႇ၊ မၼ်းၵူဝ်မႃးလွႆးလွႆး။ လႄႈ မၼ်းထၢမ်မေးၼမ်ႇပၢတ်ႈသီႇမၼ်း၊ မေးထီႉသီႇမၼ်း မၼ်းထၢမ် ၼၢႆးၼၢႆး ၵဝ်ၸမ်ၵႂႃႇယဝ်ႉ၊ ၵဝ်တေၵႂႃႇတၢင်းတၢႆၵေႃႉလဵဝ် ဢဝ်ၵဝ်ၶႂ်ႈၺႅဝ်ဝႆႉလူလူ။ သရေႇလႄႈ ထၢမ်ယွမ်းၵွၼ်ႇၼႃႇ။ ဢၼ်ၼၼ်ႉ မၼ်းႁဵတ်းၵေႃႉတွၼ်ႈလႂ် ထၢမ်ၼႆၼႃႇ။ မေးထီႉသီႇမၼ်း တေတွပ်ႇၼင်ႇၼႆ တေတွပ်ႇၼင်ႇ ယဝ်ႉမၼ်းဢမ်ႇၸႂ်ႈ ဢမ်ႇၸႂ်ႈ ၵႂၢမ်းၵႂၢမ်းဝႆႉလူး။ ၼႆလႄႈ ၶုၼ်ႁေႃၶမ်းၼႆႉ ပဵၼ်ၼင်ႇ ယိၼ်းၸႂ်လီၼႃႇ။ ဢေႃႈ ၵဝ်ၵၼ်ႉႁၵ်ႉမၼ်းမႃးၵႃႈၼႆႉ ၵဝ်ၵၼ်ႉပႅင်းမၼ်းမႃးၵႃႈၼႆႉ ၶူဝ်းဢၼ်လီဢၼ်ငၢမ်းဢၼ်ပေႃႇမႂ်ႇၼႆႉ ၵဝ်ၵၼ်ႉႁၢင်ႈၶိူင်ႈမၼ်းမႃး တႃႇသေႇၼႆႉ ၵဝ်ၸၢင်ႈလႆႈတၢႆမႃး ဢမ်ႇၸွမ်းၵဝ်လႄႈဝႃႈ။ ၵေႃႈလႆႈၵေႃႈ ၵွႆးဢႃႈ မၼ်းႁႅင်းၶိုၼ်းထႅင်ႈသၢမ်ၵေႃႉလူး။ ၶိုၼ်းထၢမ်မေးၼမ်ႇပၢတ်ႈသၢမ် မေးထီႉသၢမ်မၼ်းထၢမ် သူၼႃႇ တေၸွမ်းႁဝ်းၼႄႇ။ မေးထီႉသၢမ်လၢတ်ႈၼၼ်ႉ ဢမ်ႇမီးတၢင်းမၼ်း။ ၶႃႈၼႂ်းၸႂ်လႄႈ ၶႃႈႁၼ်ၼႂ်း ၶႃႈႁၼ်မိူၼ်ဝီႇတီႇဢူဝ်ႇၼႃႇ။ ဢူၺ်း သူၼႆႉၵေႃႈ ဢမ်ႇမီးတၢင်းမၼ်း။ ဢူၺ်း သူၼႆႉၵေႃႈ ၵိၼ်တိၵ်းတိၵ်းၼၼ်ႉယဝ်ႉ။ မႃး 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 ၶဝ်မႃးၽၢၼ်ႇၼိူဝ်ႉဝူင်းၼႆႉတီႈၼႃႇ။ မၼ်းၶႂ်ႈလၢတ်ႈဝႃႈ ႁဝ်းၵူဝ်သူတိၵ်းတိၵ်းၼၼ်ႉယဝ်ႉ ၶႂ်ႈလၢတ်ႈမိူၼ်ၼၼ်။ ၵူၺ်းၵႃႈ မၼ်းၼႃႇ မိူဝ်ႈလၢတ်ႈ ႁဝ်းၵူဝ်ဢၼ်ၼၼ်ႉသူတိၵ်းတိၵ်းၼၼ်ႉယဝ်ႉ သင်ႁူႉ ႁၼ်တူဝ်ၼႆႉၵီႈဝႃႈ ၵႂၢမ်းတႆးၵေႃႈ ၶႂ်ႈလႆႈမူတ်းဝႃႈ ၼႆလႄႈ ထၢမ်မေးထီႉသၢမ်မၼ်းၼႃႇဝႃႈ မီးတၢင်းမၼ်း ပေႃးမႂ်းတၢႆၵႂႃႇဝႃႈ ပေႃးၸဝ်ႈၶုၼ်ႁဝ်းတၢႆၵႂႃႇဝႃႈ ၶႃႈတေၶိုၼ်းတူၵ်းၵူႈထႅင်ႈဢၼ်မႂ်ႇ။ ၶႃႈတေဢဝ်ၽူဝ်ထႅင်ႈၵေႃႉၼၼ်ႉၼႃႇ ဝေႇလႃႇတွၼ်းသိုဝ်ႈလႄႈ ၼႆလႄႈ ၶုၼ်ႁေႃၶမ်းၼၼ်ႉၵေႃႈ ပဵၼ်ၼင်ႇ ၸႂ်ဢမ်ႇလီၼၼ်ႉၼႃႇ ဢၼ်ၵေႃႈ တိုၵ်ႉယူႇဝႆႉ ၶိုၼ်းထၢမ်မေးၼမ်ႇပၢတ်ႈသွင်မၼ်းၼၼ်ႉၼႃႇ သူၼႃႇ တေၸွမ်းႁဝ်းၼႄႇ။ မေးၼမ်ႇပၢတ်ႈသွင်ၼႃႇ ပဵၼ်ၵေႃႉဢၼ်မႃးပၼ်ဢုၼ်ႇၸႂ်မၼ်းတႃႇသေႇ ပၼ်ၶႆႈၸႂ်မၼ်းတႃႇသေႇ ပၼ်ၸူဝ်ႈၸႂ်မၼ်း လွင်ႈႁၼ်ထိုင် ပၼ်တႃႇသေႇ ပေႃးတူၵ်းၵိၼ်းမႃးၸွႆႈထႅမ်တႃႇသေႇ မေးမၼ်းၼႃႇ မၼ်းၸၢင်ႈၸွႆႈၵဝ်ယဝ်ႉၼႃႇ တေလႆႈၵေႃႈလႆႈတၢႆဢႃႈ တေလႆႈၵႂႃႇၵေႃႉလဵဝ်ဢႃႈ မၼ်းၸၢင်ႈၸွႆႈၵဝ်ဢႃႈ ၶွၵ်ႈၼႆႉ မေးထီႉသၢမ်မၼ်းၼၼ်ႉလႃႈ ၶွၵ်ႈၼႆႉလႄႈၵေႃႈ ၸၢင်ႈၸွႆႈ ၶွၵ်ႈၼႆႉလႄႈၵေႃႈ ၸၢင်ႈၸွႆႈ ၵူၺ်းၵႃႈ ၵေႃႈၸၢင်ႈၸွႆႈ ၸပ်း ပၢင်သေႃးမႆႈ ႁႅၼ်းသေႃးမၼ်း ႁဵတ်းႁႂ်ႈပၢင်သေႃးမႆႈ ၵိုတ်းဢိုတ်းလႄႈ ၵေႃႈၸၢင်ႈႁဵတ်းလူးၼေႃႈ။ ၼႆၼႆႉ ၶုၼ်ႁေႃၶမ်းၵေႃႈ မီးႁႅင်းသေလႄႈၼႃႇ ဢၼ်မၼ်းႁၵ်ႉၵေႃႉသၢမ်ၵေႃႉၼၼ်ႉၼႃႇ ပဵၼ်ၼင်ႇ ဢၼ်မၼ်းတူၺ်းၵုမ်ႇလုမ်းလႃးမၼ်းသၢမ်ၵေႃႉၼၼ်ႉ ပဵၼ်ၼင်ႇၼႃႇ ၸွမ်းမၼ်းသေၵေႃႉၼၼ်ႉၼႃႇ ၽိူဝ်ႇမၼ်းတိုၵ်ႉၸႂ်တူၵ်းမိူၼ်ၼၼ် ငိၼ်းသဵင်ၶေႃႈၶႃႈၼႃႇ ၵဝ်တေၸွမ်းဝႆႉဢိူဝ်ႈ။ ၶႂ်ႈငွၵ်ႈတူၺ်း ပဵၼ်မေးလူင်မၼ်းၼႃႇ။ ၶွင်မဵဝ်းလီၼေႃႈ ပႆသလူဝႄႈသၼ်ၺႃႇလီလီၼႃႇ။ ပဵၼ်မေးလူင်မၼ်းၼႃႇ ၵဝ်တေၸွမ်းဝႆႉၼႃႇ။ ၽိူဝ်ႇဝႄႈ ၽိူဝ်ႇတူၺ်းမေးမၼ်းၼၼ်ႉ ၵွပ်ႈပိူဝ်ႈမၼ်းၶႂ်ႈထိုင်လုမ်းလႃးၼၼ်ႉၼႃႇလူး။ မေးမၼ်းၼၼ်ႉပဵၼ်ၼႃႇ ယွမ်ပဵၼ်ငႄႈဝႃႈၼႆ ဢွၼ်ႇထူဝ်းယူႇဝႃႈၼႆ မီးဢဵၼ်မီးႁႅင်း တူၺ်းႁၢင်ႈလီတႃသိပ်း တႃႁၢႆႉၼေႃႈ ႁၢႆႉယဝ်ႉႁၢႆႉၶႅမ်ႉၼႆၼၼ်ႉ။ မိူဝ်ႈၽွင်းယၢမ်းၼၼ်ႉ မၼ်းတူၺ်းၼႃႈမေးလူင်မၼ်းလီလီငၢမ်းငၢမ်း မၼ်းၼင်ႇၼၼ် ၵဝ်ၶိတ်းၵႂႃႇယဝ်ႉ။ မိူဝ်ႈၵဝ်မီးသုၼ်ႇတိုဝ်ႉတၢင်း မိူဝ်ႈၵဝ်မီးၶၢဝ်းယၢမ်းၼၼ်ႉ ၵဝ်ဢမ်ႇတူၺ်းထိုင်လုမ်းလႃးမႂ်းမႃးသေၵေႃႈ မၼ်းၼင်ႇၼၼ်။ ၶႃႈလူၼၼ်ႉယဝ်ႉ တၢင်းတႂ်ႈမၼ်း ၶႃႈၵေႃႈလႆႈလူထႅင်ႈထႅင်ႈ ႁဝ်းၵူႈၵေႃႉၼႆႉ ႁဝ်းၵူႈၵေႃႉၼႆႉ မိူၼ်ၶုၼ်ႁေႃၶမ်းပႃးၼၼ်ႉၼႃႇ၊ မိူၼ်ၶုၼ်ႁေႃၶမ်းပႃးၼၼ်ႉၼႃႇ။ မီးၼႂ်းဢပုမ်ႇဝႆႉၼေႃႈ လႆႈမိူၼ် တင်းၼွင်ႉၼၼ်ႉၵေႃႈ မိူၼ်သေၸႃႉ။ ႁဝ်းၵူႈၵေႃႉၼႆႉ မိူၼ်ၼၼ် မီးမေးသီႇၵေႃႉ ႁိုဝ် ႁဵတ်းၸႂ်ဝႆႉ မိူၼ်ၼၼ် မီးမေးသီႇၵေႃႉ။ မေးထီႉသီႇ ဢၼ်ႁဝ်းႁၵ်ႉပႅင်းတႃႇသေႇ ဢၼ်ႁဝ်းပၼ်ၶူဝ်းၼုင်ႈတၢင်းဝႆႉ ဢၼ်လီပေႃးမႂ်ႇၼၼ်ႉ ႁၢင်ႈၶိူင်ႈပၼ်မၼ်းတႃႇသေႇၼၼ်ႉ မိူၼ်တူဝ်ၶိင်းႁဝ်းဢေႃႈ၊ မိူၼ်တူဝ်ၶိင်းႁဝ်းဢေႃႈၶႃႈ။ ပေႃးႁဝ်းတၢႆၵႂႃႇ ဢမ်ႇပႃးၵႂႃႇ ၸွမ်းၸၢတ်ႈၼႃႈၶႃႈ။ ၸႂ်ႈၶႃႈၼေႃႈ။ ၸၢတ်ႈၼႆႉ ႁၢင်ႈလီၶႃႈ ဝႆႉယဝ်ႉၶႃႈ၊ ဢမ်ႇပႃးၵႂႃႇ ၸွမ်းၸၢတ်ႈၼႃႈၶႃႈ။ ၸႂ်ႈၶႃႈၼေႃႈ။ ၵမ်းသႅင်မိူင်း မႂ်းမႃးႁေႃးတြႃး မႂ်းမႃးလၢတ်ႈလိၵ်ႈလၢႆးဢႃႈ ၵမ်းပဵၼ်ၼႆၼႃႇ ၵမ်းတေမႃးၶႃႈၼႃႇ ယဵၼ်ၵၼ် ယဵၼ်ၵၼ် ၼႆလႄႈ ၶႃႈၶႃႈ ၶႂ်ႈယွၼ်းသင်ႇၵူၼ်းၼုမ်ႇႁဝ်းၶႃႈ။ ၵူၼ်းၼုမ်ႇႁဝ်း ပၢၼ်သႅၼ်းၼုမ်ႇၼႆႉ မၼ်းပဵၼ်ၼင်ႇၼႆ ယွင်ႈႁဝ်းၼိူဝ်တၢင်းႁၢင်ႈလီတူဝ်ႁဝ်းယဝ်ႉၼၼ်ႉၶႃႈ။ ၶႃႈလႆႈလူလိၵ်ႈဢၼ်ၼိုင်ႈၶႃႈ၊ မၼ်းသင်ႇသွၼ်ၵူၼ်းၼုမ်ႇ ဢၼ်ၸိူဝ်းႁၢင်ႈလီၼႆႉဝႃႈ မိူဝ်ႈမႂ်းၼုမ်ႇၼႆႉ မႂ်းႁၢင်ႈလီၼႆႉ ဢမ်ႇၸႂ်ႈၼမ်ႉၵတ်ႉမႂ်း။ မိူဝ်ႈမႂ်းၼုမ်ႇၼႆႉ မႂ်းႁၢင်ႈလီၼႆႉ ဢမ်ႇၸႂ်ႈၼမ်ႉၵတ်ႉမႂ်း။ မိူဝ်ႈမႂ်းထဝ်ႈမႃး တိုၵ်ႉႁၢင်ႈလီယူႇၼၼ်ႉ ပဵၼ်ၼမ်ႉၵတ်ႉမႂ်းဢေႃႈ။ ၸႂ်ႈၶႃႈၼေႃႈ။ ဢၼ်ၼၼ်ႉၼႆၶႃႈ ၶႃႈၶႂ်ႈဝႃႈလႄႈ မေးထီႉသၢမ် မေးထီႉသၢမ် မေးထီႉသၢမ်ၼႆႉ မိူၼ်ၵၼ်တီႈသၢမ်ၼႆႉ မိူၼ်ၵၼ်တင်းငိုၼ်းတွင်း ၶူဝ်းၶွင်ပၢႆးမၢၵ်ႈမီးႁဝ်းဢေႃႈ။ ပေႃးႁဝ်းတၢႆၵႂႃႇ လိူဝ်သေငိုၼ်းႁဵင်ႁႂ်ႈၶဝ်ႈၸွမ်းၶႃႈၼေႃႈ။ ၸၢင်ႈၸႂ်ႈၵၼ် ပႃးၵႂႃႇၵႃႈ။ တႄႇဝႃႈ ငိုၼ်းတွင်းၶူဝ်းၶွင်ၼၼ်ႉၵေႃႈ တေၵႂႃႇၽႅဝ်ၼႂ်းမိုဝ်းပိူၼ်ႈၼႆၶႃႈ။ တႄႇဝႃႈ မေးထီႉသၢမ်ၼႆႉလႄႈၼႃႇ ပေႃးမႂ်းတၢႆၵႂႃႇ ၵႂႃႇတီႈၵူပ်ႉၵူႈထႅင်ႈတၢင်ႇၵေႃႉ ၼၼ်ႉၼႃႇၶႃႈ။ ၸႂ်ႈၶႃႈၼေႃႈ။ ပႃးၵႂႃႇၵႃႈၼႂ်းၸၢတ်ႈၼၼ်ႉ မေးထီႉသွင် ပဵၼ်ယၢင်ႇၼႃႇ၊ မေးထီႉသွင်ၼႆႉ မိူၼ်ၵၼ်တင်း မုင်ႉမေႃႁိူၼ်းႁဝ်းလႄႈ ဢူၺ်းၵေႃႉဢူၺ်းသေႇ ပီႈၼွင်ႉႁဝ်းၶဝ် မိူၼ်ၵၼ်တင်းၼၼ်ႉလႄႈၼႃႇ။ ၸႂ်ႈၶႃႈၼေႃႈ။ မၼ်းၸၢင်ႈၸွႆႈႁဝ်းၶႃႈ၊ ၸွႆႈထႅမ်ၵၼ် ပိၼ်ႇပၢႆႇလႅၵ်ႈလၢႆႈၵၼ် ၵုၺ်းႁၼ်ၵၼ် ၶၢမ်ႇၸႃႉၵႂႃႇ မိူၼ်ၵၼ် တုၵ်ႉၶတုၵ်ႉယၢၵ်ႈ မိူၼ်ၵၼ် မုင်ႉမေႃႁိူၼ်းႁဝ်း ပီႈၼွင်ႉၸိူဝ်ႉၶိူဝ်း တီႈႁွမ်းၸွမ်းၸႂ်ႁဝ်းၼၼ်ႉ ပိူဝ်ႈဝႃႈ ပေႃးတၢႆၵေႃႈ လိူဝ်သေဝၢင်ႇပၼ်ႁဝ်း လိူဝ်သေႁႅၼ်းၸွမ်းပၼ်ႁဝ်းလႄႈ လိူဝ်သေႁဵတ်းႁႂ်ႈ ႁဝ်းတူၵ်းလိၼ်ႁၢင်ႈလီလီၼၼ်ႉၵူၺ်းၶႃႈ။ လိူဝ်သေၼၼ်ႉ မၼ်းၸၢင်ႈႁဵတ်းႁႂ်ႈၶႃႈ ဢၼ်ႁဝ်းလိုမ်းပူၼ်ႉဝႆႉတႃႇသေႇၼႆႉ ပဵၼ်ဢီႈသင် ၶွၼ်ႁဝ်းလႄႈ သိၼ်သီႇလႁဝ်းၶဝ် ဢၼ်ၼၼ်ႉ ပဵၼ်မေးလူင်ႁဝ်းၶႃႈ။ ၶွၼ်ႁဝ်းလႄႈ သိၼ်သီႇလႁဝ်းၶႃႈ ၽၼ်ႁဝ်းၶႃႈ ဢၼ်ၼၼ်ႉ ပဵၼ်မေးထီႉၼိုင်ႈၶႃႈ။ ႁဝ်းၶဝ် တွၼ်ႈႁွၼ်ႇယၢမ်း လုမ်းလႃးပူၵ်းပွင် ယုၵ်ႉမုၼ်းမၼ်းမႃးသေၵေႃႈၶႃႈ။ ပိူဝ်ႈဝႃႈ ပေႃးတၢႆၵႂႃႇ ပဵၼ်သင်ၶႃႈ၊ ပေႃးတၢႆၵႂႃႇ ပဵၼ်သင်ၶႃႈ၊ ၸွမ်းႁဝ်းၶႃႈဢေႃႈ၊ ၸွမ်းႁဝ်းၶႃႈဢေႃႈ။ ပေႃးၼႆ ဢၼ်ၼႆႉ လမ်ႇလွင်ႈၶႃႈၼႃႇ။ ၸႂ်ႈၶႃႈၼေႃႈ။ ၶႃႈၼႆႉ ၶႃႈၵႆႉလၢတ်ႈၵႂၢမ်းၶွင်ၶႃႈ ၵေႃႈၼၼ်ႉၼႃႇၼေႃႈ။ ၶႃႈၵႆႉလၢတ်ႈၵႂၢမ်းယူႇယၢင်ႇၼႆ ပဵၼ်ၵႂၢမ်းတႆးၵေႃႉ ၶႃႈၵေႃႉပႅၵ်ႇ ၶႃႈၵေႃႉလၢတ်ႈဢေႃႈၼႆ။ ၼႂ်းၶူင်းလေႃးၵ မိူင်းၶူင်း ၶူင်းၵၢင်လူင်ၼႆႉ ၶႃႈဢမ်ႇၵူဝ်သင်ၼႃႇ၊ ၶႃႈဢမ်ႇၵူဝ်သင်ၼႃႇ။ ဢၼ်ၶႃႈၵူဝ်မီးမဵဝ်းၼႆႉၵေႃႈ ၵူဝ်တၢႆပေႃးတၢႆပႄႉၼႆၵေႃႈ ပုၵ်ႈတိုၵ်းၵၢင်ႉလၢၼ်ႉၼႆႉ ဢၢၼ်းၶႂ်ႈၸႂ်ႉၶႃႈၼႃႇ။ ၵူဝ်တၢႆ ပေႃးတၢႆပႄႉၼႆဝႃႈ။ ၸင်ႇဝႃႈ ၶႃႈယွၼ်းသိုဝ်ႉဝႃႈ ယႃႇပေၶႂ်ႈတၢႆ ပေႃးတၢႆပႄႉၶႃႈ။ တၢႆၵႃႈတၢႆၶႃႈၼႆႉ ပေႃးယူႇၼႂ်းဝဵင်းၶႅၼ်းၼႃႇၶႃႈၼႃႇ ပေႃးမီး 30,000 တၢႆလႆႈဢႃႈ။ မၼ်းတၢႆၵႃႈတၢႆၶႃႈၼၼ်ႉၶႃႈ။ ပေႃးၽႂ်မႃးၶႅၼ်းၼႃႇၶႃႈၼႃႇ ၶႃႈၶႂ်ႈဝႃႈၼႆႉ ၵူဝ်တၢႆ ပေႃးတၢႆပႄႉၶႃႈ။ တွၼ်ႈၼၼ်ႉၼႃႇ ႁဝ်းၶႃႈၵေႃႈ ၵုမ်ႇမၢင်ႉတၢင်းၵၢၼ်ပၢႆးမၢၵ်ႈမီး၊ ၵုမ်ႇမၢင်ႉတၢင်းၵၢၼ်ႁႃလဵင်ႉတွင်ႉႁဝ်းၶႃႈလူးၶႃႈလူး။ တႃႇတေၵၢၼ်ႁႃလဵင်ႉတွင်ႉ ၵၢၼ်ပၢႆးမၢၵ်ႈမီးၼႆႉ ပေႃးၶိုၼ်းမႃးသွၼ်တူၺ်း ၵူႈၵေႃႉလႆႈႁဵတ်းၶႃႈ၊ ၵူႈၵေႃႉလႆႈႁဵတ်းၶႃႈ။ ၸႂ်ႈၶႃႈၼေႃႈ။ ၵူၼ်းၼၼ်ႉတၢႆ ပေႃးတၢႆပႄႉၵႂႃႇၵေႃႈ မၼ်းၵေႃႈလႆႈႁႃၵၢၼ်ႁႃလဵင်ႉတွင်ႉမၼ်းၼၼ်ႉၵူၺ်းမၼ်းၵေႃႈ။ ၵူၼ်းၼၼ်ႉတၢႆၵႃႈ တၢႆၵႃႈယႂ်ႇယႂ်ႇလူင်းၵႂႃႇၵေႃႈ လႆႈႁႃလဵင်ႉ ၵၢၼ်လဵင်ႉတွင်ႉမၼ်းၼႆႉတေႃႇၶႃႈ။ ၶႃႈၶႂ်ႈဝႃႈ တၢႆၵႃႈယႂ်ႇယႂ်ႇၼၼ်ႉ ၸႂ်ႈဝႃႈတေလႆႈပၼ်ငိုၼ်းယႂ်ႇလူင်း ႁဵတ်းပွႆးလူင်းၵၼ်ၼႃႇ ပွင်ႇၸႂ်ၵၼ်ၼေႃႈ။ ဢၼ်ဝႃႈတူဝ်တၢႆ ၸိုဝ်ႈဢမ်ႇတၢႆၼၼ်ႉၵေႃႈ တေလႆႈၶိုတ်းၵၼ်မဵဝ်းမဵဝ်းၶႃႈ။ မၼ်းပဵၼ်ဢၼ်လႂ် ၽဝဢၼ်ၼၼ်ႉပဵၼ်ဢၼ်ၼၼ်ႉၼႃႇ၊ ၽဝဢၼ်ၼၼ်ႉပဵၼ်ၶိတ်ႇဢၼ်ၼိုင်ႈဢၼ်ၼိုင်ႈၼႃႇ။ ၼင်ႇၸႂ်ၵၼ် မၼ်းၼင်ႇသႅင်မိူင်း ၵိူတ်ႇ 1983 တၢႆမိူဝ်ႈ 19 ၼၼ်ႉၼႃႇ။ သႅင်မိူင်းဢၼ်ပဵၼ်ၼၼ်ႉၼႃႇ ၵိူတ်ႇမိူဝ်ႈၽွင်းၼၼ်ႉၼႃႇ တၢႆမိူဝ်ႈၽွင်းၼၼ်ႉၼႃႇ ဢၼ်ၼၼ်ႉၵူၺ်းၼႃႇ။ ၸႂ်ႈၶႃႈၼေႃႈ။ တေႃႈတႄႉဝႃႈ တီႈႁိမ်းၶုမ်ပႃႇယေႃး တီႈမီးဢႃႈ ဝၼ်းၵိူတ်ႇလႄႈ ဝၼ်းတၢႆ ၼႂ်းၵႄႈမၼ်းမီး ၶၼ်ႈလဵၵ်ႉလဵၵ်ႉၵၼ်ၼႃႇ။ ပေႃးဝႃႈၼၼ်ႉပဵၼ်ၼၼ်ႉၵူၺ်းၶႃႈ။ ဢၼ်ၼၼ်ႉၼႆႉ ႁဝ်းတေဝႆႉၵႃႈၶၼ်မဵဝ်းႁိုဝ်ၵႃႈ ၼၼ်ႉၼႆႉၶႃႈ။ ၸႂ်ႈၶႃႈၼေႃႈ။ တႄႇဝႃႈ ၶႃႈပၼ်တၢင်းႁူႉ တၢင်းဝူၼ်ႉၼႆႉဝႆႉ ၼႆလႄႈ တႃႇတေသိုပ်ႇပႆဝႃႈၼၼ်ႉ ႁဝ်းၶႃႈၵေႃႈ မိူၼ်ၼင်ႇမိူဝ်ႈၵႆႈဝႆႉ တႃႇတေလႆႈပူၵ်းပွင် ၶွၼ်ႈတူဝ်ၸဝ်ႈၵဝ်ႇ၊ တႃႇတေလႆႈပူၵ်းပွင် သိၼ်ထမ်းတူဝ်ၸဝ်ႈၵဝ်ႇ၊ တႃႇတေလႆႈပူၵ်းပွင်မၼ်း ၵိုတ်းပိုၼ်းႁဝ်းၼိုင်ႈဢၼ်ၵွၼ်ႇ၊ ပိုၼ်းႁဝ်းၼိုင်ႈဢၼ်ၵွၼ်ႇ၊ ႁႂ်ႈမၼ်းၵိုတ်းမႃးၼိုင်ႈဢၼ်ၵွၼ်ႇ။ တႄႇဝႃႈ ၶႃႈၶႂ်ႈယွၼ်းပၼ်ၶေႃႈ ဢၼ်ၼၼ်ႉၼၼ်ႉၵူၺ်း။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ထႅင်ႈဢၼ်ၼိုင်ႈ ၶႃႈယင်းတိုၵ်ႉမီးၶႃႈၼေႃႈ။ ပႆႇတွင်းမႆႈၼေႃႈ ၶႃႈၼေႃႈ။ ဢၼ်ထႅမ်ၼႂ်းတွင်ႉႁဝ်းတႃႇသေႇၼၼ်ႉလႄႈ ၵႆႉထႅမ်တႃႇသေႇၵႆႉၶႃႈၼေႃႈ။ ၶဝ်တေလႆႈထႅမ်ၼႂ်းဢွၵ်းဢေႃ ၼႂ်းႁူဝ်ၸႂ်ႁဝ်းယိင်ႈၵႂႃႇၼေႃႈ။ ပေႃးဝႃႈၼႂ်းႁူဝ်ၸႂ် ၼႂ်းဢွၵ်းဢေႃႁဝ်း ပေႃးထႅမ်တဵမ်ၼႆလႄႈ ၼႂ်းတွင်ႉထႅမ်ၵေႃႈလႆႈၶႃႈယူႇ။ ဢမ်ႇၽွမ်ႉသေၼေႃႈ ၶႃႈတိုၵ်ႉၽွမ်ႉၵႂႃႇ ၼႆလႄႈ ထႅင်ႈဢၼ်ၼိုင်ႈဝႃႈ ထႅင်ႈဢၼ်ၼိုင်ႈ ဢိင်ၼိူဝ်ဢၼ်ၶႃႈလႆႈလူႁႄႉ ၶႃႈၶႂ်ႈၶိုၼ်းမႃးၼိူင်းတူၺ်းၼႆႉ ၶႃႈၶႂ်ႈၶိုၼ်းၶႆႈထႅင်ႈႁူဝ်ၼိုင်ႈ ၶႃႈပိၼ်ႇဝႆႉ မႄႈၼႆၶႃႈၼႃႇ မႄႈၼႆၶႃႈ။ တႄႇထၢမ်ဝႃႈ ဝူၼ်ႉတူၺ်းလီလီၶႃႈဝႃႈၼေႃႈ မၼ်းတေမီးဢႃႈၼႆ ႁူဝ်ၶေႃႈၸိူင်းမၼ်းၼႆႉ ပဵၼ်မႄႈၼႆၶႃႈ။ ၶႃႈတေလၢတ်ႈၼႄၶႃႈ ဢိတ်းၼိုင်ႈ ပေႃးပွၼ်ႉၼႆၶႃႈၼႃႇ မၼ်းမီးၵူၼ်းၶိူဝ်းသွင်ၶိူဝ်းၼႃႇၶႃႈ။ ၸၢဝ်းၶိူဝ်းသွင်ၸၢဝ်းၶိူဝ်း၊ ၸၢဝ်းၶိူဝ်းၼိုင်ႈဢၼ်ၼၼ်ႉ ယူႇၼိူဝ်ၸိၵ်းလွႆ၊ ၸၢဝ်းၶိူဝ်းၼိုင်ႈဢၼ်ၼၼ်ႉ ယူႇၼိူဝ်ၼႂ်းၶူင်ႇၶႃႈၼေႃႈ၊ တႂ်ႈတိၼ်လွႆၼၼ်ႉၶႃႈ။ တေမီးၸၢဝ်းၶိူဝ်းသွင်ၸၢဝ်းၶိူဝ်း၊ ၸၢဝ်းၶိူဝ်းၼိုင်ႈဢၼ်ၼၼ်ႉ ယူႇၼိူဝ်လွႆၼႃႇ၊ ယူႇၼိူဝ်ၸိၵ်းလွႆ၊ ၸၢဝ်းၶိူဝ်းၼိုင်ႈဢၼ်ၼၼ်ႉ ယူႇတႂ်ႈတိၼ်လွႆၼႃႇၶႃႈ။ ထိုင်မႃးဝၼ်းၼိုင်ႈ ၸၢဝ်းၶိူဝ်းဢၼ်ယူႇၼိူဝ်လွႆၼၼ်ႉ မႃးတဵၵ်းတဵင်တေႉၵိၼ် လူလၢႆတိုၵ်းၽၼ်း ဢၼ်ၸၢဝ်းၶိူဝ်းယူႇတႂ်ႈတိၼ်လွႆ ၼႂ်းၶူင်ႇၼၼ်ႉၼႆၶႃႈ။ ၶဝ်ႁူႉ လူတေႃႇထိုင်ၼၼ်ႉ ၶဝ်ဝူၼ်ႉယၢမ်းၼၼ်ႉၼႃႇ ဢႃႈ မၼ်းတႅမ်ႈပိၼ်ႈၽိူဝ်ၼွႆႉလူလူၼႆၶႃႈဝႃႈ ဢႃႈ မၼ်းတႅမ်ႈပိၼ်ႈၽိူဝ်ၼွႆႉၼႃႇ ထၢမ်ၵေႃႉၼၼ်ႉ ယၢမ်ႈငိၼ်းမႃး သူၵေႃႈ ၸၢဝ်းၶိူဝ်းၼိူဝ်လွႆၼၼ်ႉ ၵႂႃႇတဵၵ်းတဵင် တဵၵ်းတဵင်ပေႉၵိၼ် ၸၢဝ်းၶိူဝ်းတႂ်ႈတိၼ်လွႆၼႆႉၼေႃႈ။ ၼႂ်းၸူဝ်ႈၶၢဝ်းၼႂ်းၶၢဝ်းမီး ဢသၢၵ်ႈ 30 ပၢႆ ထၢမ်ၵေႃႉၼၼ်ႉ ယၢမ်ႈငိၼ်းမႃးၼႃႇ ယၢမ်ႈယူႇမႃး မိူဝ်ႈသွင်သၢမ်ဝၼ်းၼႆႉၼႃႇ။ ႁႄႉၵေႃႈ ၸၢဝ်းၶိူဝ်းၼိူဝ်လွႆၼၼ်ႉ မႃးတိုၵ်းၽၼ်းပေႉၵိၼ်သေၵမ်း သမ်ႉမႃးဢဝ်ဢီႈသင်ၼႆ မႃးဢဝ်လုၵ်ႈဢွၼ်ႇလႅင် ဢၼ်လုၵ်ႈဢွၼ်ႇၼႆႉၼႃႇ မႃးဢဝ်လုၵ်ႈဢွၼ်ႇဢၼ်မီးၼႂ်းမုင်ႉႁေႃႁိူၼ်း ၼႂ်းမိသားစု တႂ်ႈတိၼ်လွႆၼၼ်ႉၼႃႇ ႁွင်ႉလုၵ်ႈဢွၼ်ႇၵေႃႉ ႁွင်ႉၵႂႃႇၼႆၶႃႈၼႃႇ။ ၶဝ်လႆႈၶဝ်ဝႃႈႁွင်ႉၵႂႃႇ ၶဝ်လႆႈၶဝ်ဝႃႈၵေႃႇတႃႇၼၼ်ႉၼႃႇ။ ၼႆလႄႈ ႁွင်ႉၶိုၼ်ႈၵႂႃႇၼိူဝ်လွႆၶႃႈ။ ၵူၼ်းၸၢဝ်းၶိူဝ်းဢၼ်ယူႇတႂ်ႈတိၼ်လွႆၼႆႉ ဢမ်ႇယၢမ်ႈၶိုၼ်ႈၼိူဝ်လွႆသေၵမ်း။ သဵၼ်ႈတၢင်းၼႆႉ ၶိုၼ်ႈၼိူဝ်လွႆၵေႃႈဢမ်ႇႁူႉ၊ ယၢမ်ႈၵေႃႈဢမ်ႇယၢမ်ႈၶိုၼ်ႈ၊ ယူႇၵေႃႈဢမ်ႇမေႃယူႇ။ ၼႆလႄႈ ပဵၼ်ၼမ်ႉတုၵ်ႉၶလူင်ဝႆႉ ဢၼ်ၼႆႉ ၶိုၼ်းၵႂႃႇႁွင်ႉလုၵ်ႈဢွၼ်ႇၼၼ်ႉၼႃႇ၊ ၶွင်ၸၢဝ်းၶိူဝ်းယူႇၼိူဝ်လွႆ ၵႂႃႇႁွင်ႉလုၵ်ႈဢွၼ်ႇၵႂႃႇၼၼ်ႉၼႃႇ။ ၵေႃႇတႃႇၼၼ်ႉၶႃႈၼေႃႈ ႁွင်ႉၵႂႃႇ။ ၵူၺ်းၵႃႈ ၼႂ်းဝၢၼ်ႈၼႆႉ ၶဝ်ႁဵတ်းသင်ၼႆ ၶဝ်ၸတ်းၵူၼ်းဝႆႉၶႃႈၼႃႇ။ ၼႂ်းဝၢၼ်ႈဢၼ်ယူႇတႂ်ႈတိၼ်လွႆၼႆႉ ၵူၼ်းၵတ်ႉၶႅၼ်ႇ ၵူၼ်းဢၼ်တိုၵ်းတေႃး တိုၵ်းၽၼ်း ၶႅၼ်ႇလိူဝ်ပိူၼ်ႈ ၶဝ်မႃးၸူႉမၼ်းမူတ်းၼႆၵေႃႈ ႁႂ်ႈၸူႉ ယဝ်ႉၵေႃႈ ပၼ်ပုၼ်ႈၽွၼ်းတႃႇတေၶိုၼ်ႈၵႂႃႇၼိူဝ်လွႆၼႆၵေႃႈ ၶိုၼ်းၵႂႃႇဢဝ်လုၵ်ႈဢွၼ်ႇလႅင်ၼၼ်ႉလူင်းမႃးၼေႃႈ။ ၸုမ်းဢၼ်ၵတ်ႉၶႅၼ်ႇလိူဝ်ပိူၼ်ႈၼႂ်းဝၢၼ်ႈၼၼ်ႉၵေႃႈ ဢွၼ်ၵၼ်ၶိုၼ်ႈၼိူဝ်လွႆ ႁႃသဵၼ်ႈတၢင်းတႃႇတေၶိုၼ်ႈၼိူဝ်လွႆ ႁႃလၢႆးတၢင်းတႃႇတေၶိုၼ်ႈၼိူဝ်လွႆ ဝၼ်းၼိုင်ႈဢမ်ႇႁၼ် 2 ဝၼ်းဢမ်ႇႁၼ် 3 ဝၼ်းဢမ်ႇႁၼ် ဢမ်ႇႁၼ်သဵၼ်ႈတၢင်းတႃႇတေၶိုၼ်ႈၼိူဝ်လွႆၼၼ်ႉသေ ဢမ်ႇႁၼ်သဵၼ်ႈတၢင်းတႃႇတေၶိုၼ်ႈၼိူဝ်လွႆၼၼ်ႉလႄႈ ထိုင်မႃး 4-5 ဝူင်ႈၵေႃႈ တိုၵ်ႉၶိုၼ်ႈလႆႈဢမ်ႇဢွၵ်ႇ ဢိတ်းၼိုင်ႈၶႃႈၼႃႇ ၶိုၼ်ႈလႆႈၼိူဝ်လွႆၼၼ်ႉသေၵွၼ်ႇ။ ၽူႈၽႅဝ်ၶဝ်ၼၼ်ႉ ၶဝ်ဢွၼ်ၵၼ်မႃးတူၺ်းၵၼ် ၶဝ်မႃးတႅပ်းတတ်းဢိတ်းၼႃႇ ယင်းၼႆယဝ်ႉ တႃႇတေၶိုၼ်ႈၼိူဝ်လွႆၼႆႉ ႁဝ်းပဵၼ်လႆႈသေလႃႇ သဵၼ်ႈတၢင်းမၼ်းဢမ်ႇႁၼ် တၢင်းၵိၼ်တၢင်းယႅမ်ႉၵေႃႈယၢပ်ႇ တုၵ်ႉၵတုၵ်ႉၶ။ ၵွပ်ႈပိူဝ်ႈၼၼ်လႄႈ ဢမ်ႇၸၢင်ႈၶိုၼ်ႈဢဝ် ၼိူဝ်လွႆ လုၵ်ႈဢွၼ်ႇလႅင်ၼၼ်ႉၵေႃႈ ဢမ်ႇၸၢင်ႈၵႂႃႇဢဝ် ၼႆလႄႈ ၶဝ်တိုၼ်းမႃးႁႅၼ်းၶူဝ်းႁႅၼ်းမႄး လႄႈၵေႃႈ တမ်းတႅပ်းတတ်းၸႂ်ဝႃႈ ၸၢင်ႈၶိုၼ်ႈဢဝ် ၸၢင်ႈဢဝ် လုၵ်ႈဢွၼ်ႇလႅင်ၼၼ်ႉ ဝႃႈၶႂ်ႈတၢႆတၢႆၵၼ် လိပ်းလိပ်းယွၼ်ႇၸႂ်ၼႆလႄႈ လႄႈၵေႃႈ တိုၵ်ႉႁႃၶိုင်ႁႃလူမ်းမႃး ၶဝ်ဝႆႉၵူၺ်းလႄႈ ႁၼ်မႄႈလုၵ်ႈဢွၼ်ႇၵေႃႉၼၼ်ႉ တဵင်ႇၼၼ်ႉ လုၵ်ႈဢွၼ်ႇမၼ်း ၸီႉလုၵ်ႈဢွၼ်ႇမၼ်း လုၵ်ႈဢွၼ်ႇၼၼ်ႉ ပႃးလုၵ်ႈဢွၼ်ႇၼၼ်ႉ မႄႈလုၵ်ႈဢွၼ်ႇၼၼ်ႉ ၵႂႃႇဢဝ်ႁႂ်ႈလူင်းမႃး လူင်းလွႆမႃး။ ၶဝ်ၼၼ်ႉ ၵူၼ်းဢွၼ်ႁူဝ်ၸုမ်းၼၼ်ႉ တိုၼ်ႇမႃးၵေႃႈလဵဝ်ၼႃႇ ၶိုၼ်းထၢမ်ၼႆဝႃႈ ႁဵတ်းသင်ၼႃႇ ႁဝ်းပဵၼ်ၵူၼ်းၸၢႆးၼိုင်ႈၵေႃႉ ၵူၼ်းၸၢႆးဢၼ်ႁတ်းႁၢၼ် ဢၼ်တိုၵ်းၽၼ်းၶႅၼ်ႇလိူဝ်ပိူၼ်ႈၼႆႉ ယင်းဢမ်ႇၶိုၼ်ႈလႆႈၼိူဝ်ၸိၵ်းလွႆဢႃႈ။ မႂ်းသမ်ႉပဵၼ်ၼၢင်းယိင်းၼိုင်ႈၵေႃႉ သမ်ႉပႆၶိုၼ်ႈၼိူဝ်ၸိၵ်းလွႆ ႁိမ်ၵႃႈ သမ်ႉပႆႁွင်ႉလုၵ်ႈဢွၼ်ႇမႂ်းႁႂ်ႈလူင်းမႃး မႂ်းႁိုဝ်ႁဵတ်းဢႃႈ မႂ်းႁိုဝ်ႁဵတ်းဢႃႈ လၢတ်ႈၼႄႁဝ်းဢိတ်းလူး။ မႄႈလုၵ်ႈဢွၼ်ႇၼၼ်ႉ တူၺ်းၶဝ်ႁႄ ယုၵ်ႉႁူဝ်မႃးမၼ်းၼႆႉ လၢတ်ႈၵႂႃႇၵႂၢမ်းၶေႃႈဝႆႉၼႃႇ ႁဵတ်းၼႆၼႃႇ ဢၼ်ၼၼ်ႉၸႂ်ႈလုၵ်ႈသူလႄႈ။ ၼႆၼႆႉ ၶႃႈၶႂ်ႈႁူႉ ဢၼ်ဝႃႈႁဝ်းႁၵ်ႉမိူင်းတႆး ဢၼ်ဝႃႈႁဝ်းႁၵ်ႉၽႅၼ်ႇလိၼ်ၸိုင်ႈတႆးၼၼ်ႉ ၸွင်ႇႁဝ်းယၢမ်ႈထၢမ် ဢၼ်ၼႆႉၸွင်ႇၸႂ်ႈလုၵ်ႈႁဝ်းတႄႉတႄႉ။ ၶႃႈၵေႃႈယွၼ်းထၢမ်ၼၼ်ႉၶႃႈ။ ၸွင်ႇၸႂ်ႈလုၵ်ႈႁဝ်းတႄႉတႄႉၶႃႈ။ ၸွင်ႇၸႂ်ႈၶႃႈ။ ၶႃႈၼႆႉ ၶႃႈဢမ်ႇၶႂ်ႈလၢတ်ႈၶႃႈၼႃႇ။ ၵွပ်ႈၼၼ်လႄႈ လၢတ်ႈၼင်ႇၼႆ ဝၢၼ်ႈမိူင်းၼႆႉ မႄႈမိူင်းတႆး ၵူၺ်းၵႃႈ ႁဝ်းထုၵ်ႇလီဝူၼ်ႉဝႃႈ ၵူၼ်းၼုမ်ႇႁဝ်း ၵူၼ်းဢၼ်တေမႃးၽၢႆႇလင် ထႅင်ႈ 50 ပီၼႆႉ လုၵ်ႈဢွၼ်ႇႁဝ်း တေယူႇလႆႈၼႂ်းမိူင်းတႆးၶႃႈ။ တိုၵ်ႉတေပဵၼ်မိူၼ်ၼႆၶႃႈ။ ႁဝ်းၶႃႈဝူၼ်ႉ ၼႆႉ ၵူၼ်းလူင်တႆး ၵမ်ႈပႃႈၼမ် ႁဝ်းၶႃႈယၢမ်ႈႁၼ်မႃးၼႆႉ မိူဝ်းၼႃႈၵေႃႈ ထၢင်ႇတေပဵၼ်ၸိူင်ႉၼႆ ထၢင်ႇဝႆႉပဵၼ်ၼၼ်တႃႇသေႇၶႃႈ။ မိူဝ်းၼႃႈၵေႃႈ တေမိူၼ်ၼႆၵူၺ်း ထၢင်ႇဝႆႉပဵၼ်ၼၼ်ၶႃႈ။ ၵွပ်ႈပိူဝ်ႈတၢင်းဝူၼ်ႉဢၼ်ၼၼ်ႉဢၼ်လဵဝ်ၵူၺ်းလႄႈ ႁဝ်းၶႃႈႁဵတ်းၶႃႈမႃးၼၼ်ႉၼႃႇ။ ၶႃႈဝႃႈ ၵူၼ်းၼႆႉၼၼ်ႉ မိူၼ်မႄႈလုၵ်ႈဢၼ်ၼၼ်ႉလၢတ်ႈၵႂႃႇၼႃႇ ၼၼ်ႉၸႂ်ႈလုၵ်ႈသူလႄႈ။ တႄႉလႄႈ ႁဝ်းၵေႃႈပဵၼ်ၼၼ်ဝႆႉၶႃႈ၊ ႁဝ်းၵေႃႈပဵၼ်ၼၼ်ဝႆႉၶႃႈ။ ဢၼ်ၼၼ်ႉၸႂ်ႈလုၵ်ႈႁဝ်းၵေႃႈလႄႈ ၼႆၵေႃႈၼေႃႈ ႁဝ်းၶႃႈလူဝ်ႇလႆႈဝႆႉဝႃႈ ၼင်ႇလုၵ်ႈႁဝ်းတႄႉတႄႉၼၼ်ႉၶႃႈ၊ ၵေႃႈႁၵ်ႉၸိူဝ်ႉၸၢတ်ႈႁဝ်း ၸိူဝ်ႉၶိူဝ်းႁဝ်း ၼႆၵေႃႈၼေႃႈ။ ဢၼ်သႅင်မိူင်းလၢတ်ႈၵႂႃႇလႆႈလီလႆႈလီ မႂ်းၵေႃႈ ၶဝ်ၶဝ်ႈၸႂ်ၵၼ် ဢၼ်ၸွၵ်းၼၼ်ႉၼႃႇ မႃးၵၼ်လၢတ်ႈ။ ဢၼ်ၼႆႉ တၢင်းဢၼ်ၶႃႈလႆႈလူမႃးၼၼ်ႉၼႃႇလႄႈ တၢင်းဢၼ်ၶႃႈ ဝူၼ်ႉမႅၼ်ႈၺႃးၵႂႃႇ ၼိူင်းၼႄၺႃးၵႂႃႇ ႁႂ်ႈဝႃႈ ၶဝ်မႃးပၼ်တၢင်းႁူႉဢၼ်ၼိုင်ႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ လိုၼ်းသုတ်းၵေႃႈဝႃႈလႆႈ ႁဝ်းယင်းတိုၵ်ႉမီးထႅင်ႈၼႆၼေႃႈ။ သုတ်းယဝ်ႉၶႃႈၼႆႉ ဢဝ်ထႅင်ႈႁူဝ်ဝႆႉယူႇ။ ၶႂ်ႈယိၼ်းသဵင်ယိၼ်းၶႃႈ သဵင်ၶႃႈၼႆႉ ႁဵတ်းတူၺ်းဝႃႈ ၸႂ်ႈ။ ဢေႃႈ ပိူၼ်ႈၵေႃႈဝႃႈ လၵ်းလီဝႆႉယဝ်ႉ ႁဵတ်းတူၺ်းယိၼ်းၶႃႈဝႃႈ။ တႄႉလႄႈၵေႃႈ ၶႃႈဢမ်ႇၶႂ်ႈလၢတ်ႈ ပေႃးဝႃႈၶႃႈပဵၼ်ၵူၼ်းၼုမ်ႇလႄႈ ၶႃႈဢမ်ႇၶႂ်ႈလၢတ်ႈၸိူင်းဢၼ် ဢၼ်သႅင်ႇၼင်ႇၵူၼ်းၼုမ်ႇဢိတ်းၶႃႈဝႃႈၼေႃႈ၊ ဢၼ်ၵဵဝ်ႇတင်းၵူၼ်းၼုမ်ႇဢိတ်း။ ၶႃႈလႆႈၶႃႈ ပၼ်ႁူဝ်ၶေႃႈမၼ်းဝႆႉဝႃႈ ထိုင်ပေႃးႁေႃးႁၵ်ႉ မိူၼ်ၵႃႈမႃးယိၼ်းၼေႃႈ ၸွမ်းမၼ်းလႄႈ ပေႃးၶဝ်ႈၸႂ် ၵမ်းမႃး ၵိၼ်မၼ်းလႆႈလူး။ ဢၼ်ၼႆႉတႄႉ လူဝ်ႇမႃးဝႆႉတႄႉတႄႉ ၼၼ်ႉၼႃႇ တေပဵၼ်လိၵ်ႈပဵၼ်ၽိုၼ် ပေႃးၶဝ်ၼၼ်ႉဝႃႈ တေပဵၼ်ၵၢၼ်ၼႆႉ။ မီးၼၢင်းယိင်းဢွၼ်ႇၵေႃႉၼိုင်ႈၼႆဝႃႈ၊ မီးၼၢင်းယိင်းဢွၼ်ႇၵေႃႉၼိုင်ႈ မၢၵ်ႇတႃမၼ်းမွတ်ႇဝႆႉၶႃႈ။ ဢူဝ်ႈ ၼႆႉ သၢႆငၢႆႈ ပေႃးၶႂ်ႈလီၼေႃႈ။ မၼ်းၼႆႉၵေႃႈ မၼ်းပဵၼ်ၵူၼ်းတႃမွတ်ႇၼိုင်ႈၵေႃႉလႄႈ မၼ်းၸင်းတင်းၵမ်ႇၽႃႇဝႃႈ ၸင်းၵူႈၵေႃႉ။ ဢၼ်လႂ်ၵေႃႈ ဢမ်ႇပဵင်းပေႃးၸႂ်မၼ်းၼႃႇၼႃႇ၊ မၼ်းၸင်းမူတ်းမူတ်းဢႃႈ။ ၵူၺ်းၵႃႈ ဢၼ်ၼၼ်ႉၸင်းၼႆႉ မီးၵေႃႉၶႃႈ ပဵၼ်ၽႂ်လႄႈ ပဵၼ်ၸၢႆးမဝ်ႇၵေႃႉ ဢၼ်မၼ်းၼင်ႈဢိူင်ႇဢိမ်ႇမၼ်း ဢုပ်ႇမၼ်း ယုမ်ႉမၼ်း မူၼ်ႈမၼ်း ႁၵ်ႉမၼ်းၼၼ်ႉ ဢၼ်ၼၼ်ႉၼႆႉ မၼ်းၸင်းၼႆၶႃႈ။ ၸႂ်ႈ မၼ်းပဵၼ်ယၢင်ႇၼႆ သင်ၸိူဝ်ႉဝႃႈ ၼၢင်းယိင်းၼၼ်ႉ ဢၼ်မၼ်းႁၵ်ႉလႆႈ မီးၸၢႆးမဝ်ႇဢၼ်ၵေႃႉဝႆႉ၊ ၸၢႆးမဝ်ႇၼၼ်ႉၵေႃႈ မၼ်းပဵၼ်ယၢင်ႇ တႄႉမၼ်းယူႇႁိမ်းၶၢင်ႈမၼ်း ဢုပ်ႇမၼ်း မူၼ်ႈမၼ်း ၶၢမ်ႇယၢပ်ႇတုၵ်ႉၶတင်းၼၼ်ႉၼႃႇ။ ၼၢင်းယိင်းၵေႃႉၼၼ်ႉ ၵႆႉလၢတ်ႈတႃႇသေႇၵၼ်ၼႃႇ၊ ပေႃးဝႃႈမၼ်းၵေႃႈႁၼ်တႃ ပေႃးတႃၵေႃႈၶိုၼ်းႁၼ်လႅင်း ပေႃးၵေႃႈႁၼ်လႆႈၵႂႃႇမႃးယဝ်ႉ ၵဝ်တေတိုၵ်းၵူႈမႂ်း ၵဝ်တေဢဝ်မႂ်း မၼ်းၵႆႉပၼ်ၶေႃႈမၼ်ႈၵႅၼ်ႇၼၼ်ႉတႃႇသေႇၵေႃႈ မၼ်းၵႆႉပၼ်ၶေႃႈမၼ်ႈၵႅၼ်ႇၼၼ်ႉတႃႇသေႇၵေႃႈ မၼ်းၵႆႉလၢတ်ႈတႃႇသေႇၼႃႇ ပေႃးၵေႃႈႁၼ်တႃမႃးတႄႉ ၵဝ်တေဢဝ်မႂ်း ၵဝ်လၢတ်ႈတႃႇသေႇၼၼ်ႉၵေႃႈ မၼ်းၵႆႉလၢတ်ႈၼၼ်ႉ သူၼ်ႇၵႂႃႇဝၼ်းၼိုင်ႈမႃးၼႆႉ လုၵ်ႉတီႈႁူင်းယႃၼၼ်ႉ ပွင်ႇၶၢဝ်ႇမႃးတီႈၼၢင်းယိင်းၵေႃႉၼၼ်ႉၼႃႇ ပွင်ႇၶၢဝ်ႇမႃး လုၵ်ႉတီႈႁူင်းယႃၼၼ်ႉ ပွင်ႇၶၢဝ်ႇမႃးလၢတ်ႈတီႈၼၢင်းၼႆႉ မီးၵူၼ်းလူႇပၼ်ၵူၺ်ႇတႃဢေႃႈ။ ၵူၼ်းဢၼ်တေလူႇပၼ်ၵူၺ်ႇတႃ မီးမႃးဢေႃႈ။ ၼႆလႄႈ ၼၢင်းယိင်းၵေႃႉၼၼ်ႉလႄႈ ၸၢႆးမဝ်ႇၵေႃႉၼၼ်ႉလႄႈ ၸူမ်းပဵၼ်ၸႂ်ၵၼ်ၼႃႇ၊ ၸူမ်းပဵၼ်ၸႂ်ၵၼ်။ ၶိုၼ်ႈႁွင်ႈႁဵၼ်း ဢဝ်ၵူၺ်ႇတႃဢၼ်ၵေႃႉလူႇပၼ်ၼၼ်ႉ သႂ်ႇၼႂ်းၵူၺ်ႇတႃမၼ်းၼႆၵေႃႈ လွင်ႈႁူင်းႁဵၼ်းမႃးၼၼ်ႉ မၼ်းလႆႈႁၼ်သၢႆၼႆႉ ပၵ်းတႃမၼ်းၶိုၼ်းႁၼ်ဢဝ် မၼ်းလႆႈႁၼ်သၢႆၼႆႉ လူင်းမႃးၼၼ်ႉ လူင်းႁၢင်ႈလီၼၼ်ႉၼႃႇ မၼ်းလႆႈႁၼ်ဢဝ်လႃႈ။ ၵေႃႈမၼ်းလႆႈႁၼ်ၼၼ်ႉ ၸၢႆးမဝ်ႇၼၼ်ႉ ထၢမ်မႂ်း ထၢမ်မၼ်းဢဝ်လႃႈ။ တႄႉဝႃႈ တေႃႈလဵဝ် မႂ်းလႆႈႁၼ်ၵူၺ်ႇတႃဢွၼ်ႇတႄႉ ၵူၺ်ႇတႃမႂ်းလႆႈႁၼ်လႅင်းဢွၼ်ႇတႄႉ လႆႈႁၼ်ဢဝ် မႂ်းဢဝ်ၵေႃႈၼႆ ၵေႃႈလႆႈၼၼ်ႉၼၼ်ႉ ၼၢင်းယိင်းၵေႃႉၼၼ်ႉ တူၵ်းတူဝ်တိုၼ်ႇၸႂ်ၵႂႃႇၼႃႇ။ မၼ်းတူၵ်းတူဝ်ဢဝ်ၼႆလႃႈ။ ၵေႃႈလႆႈၵႂႃႇလႃႈ ၵေႃႈတူဝ်ၸၢႆးမဝ်ႇၵေႃႉၼၼ်ႉၵေႃႈ တႃမွတ်ႇမိူၼ်မၼ်းဝႆႉၵေႃႈ မိူဝ်ႈၸၢႆးမဝ်ႇၵေႃႉၼၼ်ႉၼေႃႈ တႃမွတ်ႇမိူၼ်မၼ်းၼႃႇ မၼ်းလႆႈႁၼ်တႃမွတ်ႇဝႆႉၼႃႇ ဢၢႆၼၼ်ႉၵေႃႈ တေဢဝ်ၵႃႈလႂ်ၵေႃႈ တႃမွတ်ႇ တေဢဝ်ၵႃႈလႂ်ၵေႃႈ တႃမွတ်ႇ လႆႈယိၼ်းၼႆႉ တူဝ်ပီႈလႆႈၵႄႈၼႆႉၼေႃႈ။ ၼႆႉ ၼႆႉ ၶႂ်ႈဢဝ်ၵႃႈလႂ် ၶႂ်ႈဢဝ်လႄႈ ႁဵတ်းၵဵင်ႇႁူဝ်ၼႃႇ ႁဵတ်းၵဵင်ႇႁူဝ် ပိူၼ်ႈၸိုဝ်ႈၸိုဝ်ႈၼႃႇ လွင်ႈငၢႆႈယိုဝ်းၵၼ်ယဝ်ႉ ၶႂ်ႈပၼ်လူၺ်ႈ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 ၼၼ်ႉၼႃႇ မၼ်းလူၺ်ႈၼၼ်ႉၼႆလဵဝ်ဢႃႈ။ ၼႆလႄႈ ဢမ်ႇပဵၼ်လႆႈဝႃႈ ၵူၼ်းတႃမွတ်ႇ မၼ်းၼႆႉၵေႃႈ လဵဝ်ၼႆႉ တွပ်ႇၵၼ်ၼႆၼၼ်ႉၵေႃႈ ဢၢႆႈၼၼ်ႉမႃးပဵၼ်ၼၼ်ႉၵေႃႈ ၼမ်ႉတႃယိူင်ႈၵူၺ်း ယိၼ်းၸႂ်လီသေလႄႈၵေႃႈ ဢႅၼ်ႇဢွၵ်ႇပၢႆႈၵႂႃႇၼႃႇ။ ဢၢႆၵႂႃႇၵေႃႈလႆႈ ၼၢင်းယိင်းၼၼ်ႉၵေႃႈ မၼ်းႁၼ်တႃလႄႈ မၼ်းပဵၼ်ၼၼ် ၼႅတ်ႈၸူပ်းဝႆႉၵေႃႈ လိုမ်းၵႂႃႇလႄႈ ဢၢႆၼၼ်ႉၵေႃႈ ဢူဝ်ႈ လိုမ်းၵႂႃႇလႄႈ လိုမ်းၼၼ်ႉ မၼ်းလႆႈႁပ်ႉယိင်းၵႂႃႇၼႃႇ။ မၼ်းလႆႈႁပ်ႉ လဵဝ်ၵွၼ်ႇ ၵူၺ်းၼႆႉ ၼႂ်းလိၵ်ႈၼၼ်ႉ မၼ်းၵူၺ်းၼႆႉ ပဵၼ်ဢၢႆႈမဝ်ႇၼၼ်ႉ ၵႄႈမႃးၵေႃႈ ပဵၼ်လိၵ်ႈၶိုၼ်ႈၶႃႈ။ မၼ်းထၢင်ႇလႆႈလီယဝ်ႉယဝ်ႉလႄႈ မၼ်းၵိုတ်းၵိုတ်းတူၺ်း ၼႂ်းလိၵ်ႈၼၼ်ႉၵူၺ်း တူၵ်းတႄႉတႄႉဝႆႉ လိၵ်ႈပွတ်းပွတ်းဢွၼ်ႇၶႅဝ်ဝႆႉၶႃႈ။ လိၵ်ႈပွတ်းပွတ်းဢွၼ်ႇၶႅဝ်ဝႆႉၶႃႈ။ ၼႂ်းလိၵ်ႈၼၼ်ႉ တႅမ်ႈဝႆႉယဝ်ႉၼႃႇ ထိုင်ပေႃးဝႃႈ ၶႅၼ်းတေႃႈ လုမ်းလႃးတူၺ်းထိုင် မၢၵ်ႇတႃဢၼ်မီးတီႈ မၢၵ်ႇတႃၵဝ်ဢၼ်မီးတီႈမႂ်းၼၼ်ႉၼႃႇ။ ထိုင်ပေႃးဝႃႈၼႃႇ ၶႅၼ်းတေႃႈ တူၺ်းထိုင် လုမ်းလႃး မၢၵ်ႇတႃၵဝ်ဢၼ်မီးတီႈမႂ်းၼၼ်ႉ။ ပေႃးၼၼ် ၵေႃႈလႆႈႁၵ်ႉၼၼ်ႉၼႃႇ ဢၼ်ၵူၼ်းဢၼ်ၼၼ်ႉၼႃႇ။ ၸႂ်ႈၼေႃႈ ၵူၼ်းၼႆႉၼႃႇ ၶိုၼ်းၼၼ်ႉ ႁဝ်းလႆႈတွၼ်ႈသွၼ်ၼႆႉၼႃႇ။ ၼႆႉ ၵဵပ်းတိူဝ်ႉၶၢႆၼႂ်းလၢႆးလၢႆးႁႂ်ႈမၼ်းမေႃလႅၵ်ႈလၢႆႈၵေႃႈ မၼ်းမိူၼ်ၵၼ်ၼႃႇ ၵေႃႈဝႃႈ သတ်းတင်းမူတ်းၼႆႉ မၼ်းပဵၼ်လုၵ်ႉၶိုၼ်ႈၵူၼ်းမႃးၼႃႇ။ မူလႄႈဢႃႇၼႃႇ မၼ်းပဵၼ်ယၢင်ႇၵႂႃႇၼႃႇ လႅၵ်ႈလၢႆႈၵႂႃႇၼၼ်ႉၼႃႇ။ မိူၼ်ၼၼ်ၼႆလဵဝ်ၵၼ် ဢၼ်ၵၼ်တိုၵ်းမႃး လူင်းမႃး လူင်းမႃး 60 ပီ မိူၼ်ၼၼ်ၼၼ်ႉၼေႃႈ။ မိူၼ်ၼင်ႇဝႃႈ မိူၼ်ၼၼ်ၸိူင်ႉၼႆၼႃႇ။ ဢိင်ၼႂ်းသႃႇသၼႃႇၼႆႉ မၼ်းၵေႃႈ ဢမ်ႇလႆႈလၢႆၵေႃႈ ၽြႃးပဵၼ်ၸဝ်ႈၼႆႉ ၸုၼ်ႉပုၼ်ႈ မၢၵ်ႇတႃၼၼ်ႉ ၵူၺ်းလႄႈ မၼ်းပဵၼ်ၶႃႈၼႃႇ။ ၵေႃႈပဵၼ်မၢၵ်ႇတႃၼႆႉ မၼ်းလႆႈလႅၵ်ႈမႃးလႆႈၼႃႇ။ ၵေႃႈမႃးဝႆႉၼႃႇ။ တႄႇဝႃႈ ပဵၼ်ထိုင်လုမ်းၼႃႇ မႃးဝႃႈ ၶုၼ်ၼၼ်ႉ လီဝႆႉလၢႆၼႆႉ။ ယဝ်ႉၵေႃႈ ၵူၼ်းၼၼ်ႉလႆႈတုၵ်ႉၶယၢပ်ႇမႃးၼၼ်ႉ ၵူၼ်းႁဝ်းၵမ်ႈၵမ်ႈၼႃႇ ၵမ်ႈၵမ်ႈဢေႇၼႃႇ ၵူၼ်းႁဝ်းၵမ်ႈၵမ်ႈ ၵမ်ႈဢေႇ တွင်းၸူဝ်ႈပၢၼ်ၵဝ်ႇၶဝ်ဢႃႈ။ ၵူၼ်းႁဝ်းၵမ်ႈဢေႇ တွင်းၸူဝ်ႈပၢၼ်ၵဝ်ႇ ၵူၺ်းၵႃႈ ၵူၼ်းၼၼ်ႉလႆႈမႃးၶၢမ်ႇတုၵ်ႉၶၸဝ်ႈမႃးလႄႈ ဢမ်ႇတွၼ်ႉၼၼ်ႉ လိုမ်းသေပွၵ်ႈၶႃႈ။ တွၼ်ႈၼၼ်ႉၼႃႇ သူတုၵ်ႉၶ ႁဝ်းတုၵ်ႉၶ ၵူၺ်းၵႃႈ ႁဝ်းလႆႈဢဝ်မၢၵ်ႇတႃလႄႈၵေႃႈ မႃးၸွႆႈထႅမ်ပၼ်သူသေ မႃးတုၵ်ႉၶတုၵ်ႉယၢၵ်ႈၸွမ်းသူမႃးၵေႃႈ သူလိုမ်းဝႃႈ ႁဝ်းလိုမ်းလႆႈလႃႇ။ ၼင်ႇၼႆၵေႃႈ တႄႇဝႃႈ ဢဝ်ၵႂႃႇလႆႈၼင်ႇၼႆၵေႃႈ တႄႇဝႃႈ လိုၼ်းသုတ်း ၶႃႈၶႂ်ႈလၢတ်ႈၼႆႉၼႃႇ ဢၼ်မၼ်းပဵၼ်လၢတ်ႈၵႂႃႇဝႃႈ တၼ်းၼိူဝ်ႉ ၼႆႉ ပဵၼ်လႆႈ ဢႃႇယၢင်ႇၼႆႉၼႃႇ ဢႃႇ လွင်ႈၵၢၼ်ၼႆႉယႃႇၵႃႈ ၵၢၼ်တႆးၼႆႉ မၼ်းလႆႈလွင်ႈယဝ်ႉ ၶႂ်ႈၼေႃႈ။ မီးၵႂၢမ်းဢၼ်ၵႃႈၶႂ်ႈယိုၼ်ႈယႅၼ်ႇဢၼ်ၼၼ်ႉၼႃႇ ၵွပ်ႈဝႃႈ မႄႈႁဝ်းတႆးလၢတ်ႈတႃႇသေႇၼၼ်ႉၼႃႇ ဢဝ်ၼင်ႇၼၼ်ၵေႃႈ တႆးလၢတ်ႈတႃႇသေႇၼၼ်ႉၼႃႇ မၢင်ဝႃႈ ပေႃးဝႆႉၼၼ်ႉၼႃႇ တေဝႃႈလဵၼ်ႈၼၼ်ႉ ၵႂႃႇၵၢၼ်တႆးၵၢၼ်ၶိူဝ်းၼႆႉ တွၼ်ႈမႃးၼႂ်းတီႈၵေႃႈၼႃႇ ပႃႇၽႄႉတီႈၼၼ်ႉၼေႃႈ မၼ်းၼင်ႇမႄႈၼႆႉ မၼ်းၼၼ်ႉၼႃႇ ၵၢၼ်တီႈတႆးၼႆႉ ၵႂႃႇတင်းဝၼ်းၼၼ်ႉၼႃႇ ပဵၼ်ထၢင်ႇလူင်ဝႆႉယဝ်ႉ ၵိၼ်ငိုၼ်းမီး ၶဝ်ႈၵိၼ်ဝႆႉယဝ်ႉ ၶဝ်ႈၵိၼ်ဝႆႉယဝ်ႉ ၶဝ်ႈႁိူၼ်းလိူဝ် လိူဝ်ႁိူၼ်းတႂ်ႈဝႆႉယဝ်ႉၼႃႇ။ ၵႂႃႇတီႈၸိူင်ႉၼၼ်ၼႃႇဝႃႈ ၵူၼ်းၵျေႃႇၶဝ်မၼ်းလႆႈ ၸိုဝ်ႈဝႃႈ လူဝ်ႇလႅတ်းၵူၼ်းၵႂႃႇၼၼ်ႉၼႃႇဝႃႈ။ ၵူၼ်းၸႂ်လမ်ၵၼ်မႃး ၵူၼ်းမီး ၵူၼ်းမုင်ႈဢဝ်ၼိုင်ႈဢၼ်လႆႈ ၵူၼ်းမီး ၵူၼ်းၼိုင်ႈဢၼ်ၼၼ်ႉ သွင်ၵေႃႉၽၢၵ်ႇၵၼ်ၼႆႉ လၢႆသေၵေႃႈ လူဝ်ႇၵၢပ်ႈပၼ်ၼႆၼႃႇ။ ၵူၼ်းၵွင်ႉၵွင်ႉၵႂႃႇႁဵတ်း တီႈၼႆႈၵေႃႈ ၵွင်ႉၵေႃႈ တီႈၼၼ်ႈၶႃႈ။ ၵူၼ်းၸႂ်လမ်ၵၼ်မႃးၼႆႉ ၶဝ်လၢတ်ႈယၢင်ႇၼၼ်ၼႃႇ။ ၵူၼ်းၵႂႃႇႁဵတ်းလႄႈ ၵၢၼ်တႆးၼၼ်ႉ ၵေႃႈၵႂႃႇႁဵတ်းၼၼ်လႃႈ။ ႁဵတ်းတီႈၼႆႈ ၵေႃႈတၢႆမႃး ၵူၼ်းၶိုၼ်းႁဵတ်းၵေႃႈ ၵေႃႈဝႃႈ ၵေႃႈလႆႈႁဵတ်းၼႆ ၵေႃႈလႆႈႁဵတ်းၼႆၼႃႇ။ တွၼ်ႈၼၼ်ႉၼႃႇ ၶဝ်ၵႆႉလၢတ်ႈမႄးၶႆႈၼၼ်ႉၼႆႉၼေႃႈ ၶိုဝ်းဝႃႈ ၵူၼ်းၶိုၼ်းဝႃႈ လႄႈ ၼၼ်ႉၼႆႉ ဢဝ်ၽၵ်းတူမွၼ်ႇၼႆႉၼႃႇ လူတ်းလမ်ပႅတ်ႈဢိတ်းၶႃႈ။ ၵူၼ်းသီႇၵေႃႉ ၵူၼ်းသီႇၵေႃႉ မီးၵူၼ်းသီႇၵေႃႉ ဢဝ်ၵႂႃႇၼၼ်ႉလႄႈ မိူဝ်ႈၵွၼ်ႇၵွၼ်ႇၼၼ်ႉ မီးၵူၼ်းသီႇၵေႃႉ ၵူၼ်းသီႇၵေႃႉၼႃႇ ၸိုဝ်ႈၶဝ်ၼႆႉ ႁွင်ႉဝႃႈ ယႃႇပိၼ်ႇၼေႃႈ ႁၢႆၵေႃႉၼႃႇ ၸိုဝ်ႈၶဝ်ၼႆႉ ႁွင်ႉယႃႇပိၼ်ႇၼႃႇ ၵေႃႉၼိုင်ႈၼႃႇ ၸိုဝ်ႈမၼ်းပဵၼ်ၼႃႇ ၸိုဝ်ႈမၼ်းပဵၼ် ၵူႇၵေႃႉ ၸိုဝ်ႈမၼ်းပဵၼ် ၵူႇၵေႃႉ။ ထႅင်ႈၵေႃႉၼိုင်ႈပဵၼ်ၽႂ် ၸိုဝ်ႈမၼ်းႁွင်ႉဝႃႈ ၼိုင်ႈၵေႃႉၵေႃႉ။ ထႅင်ႈၵေႃႉၼိုင်ႈ ၸိုဝ်ႈမၼ်းႁွင်ႉဝႃႈ ၽႂ်သေဢမ်ႇဝႃႈ။ ထႅင်ႈၵေႃႉၼိုင်ႈပဵၼ်ၽႂ် ဢမ်ႇမီးၽႂ်ဝႃႈ ၸိုဝ်ႈၶဝ် ၶႂ်ႈလၢၵ်ႇလၢႆးၼႆႉၼေႃႈ။ ၸိုဝ်ႈပီႈၼွင်ႉထၢင်ႇၼႆႉ တေလႆႈဝႃႈ ၵူၼ်းၼႆႉ မႃးမိူင်းထၢင်ႇ တေႁိုဝ်ၽႂ်။ မီးၵူၼ်းသီႇၵေႃႉ သီႇၵေႃႉၶဝ် ၵူႈၵေႃႉၵေႃႉ ၼိုင်ႈၵေႃႉၵေႃႉ ယဝ်ႉၵေႃႈ ၽႂ်သေဢမ်ႇဝႃႈ ဢမ်ႇမီးၽႂ်ၼႆၵေႃႈ ၶဝ်မီးသီႇၵေႃႉၵၼ်ၼႃႇ။ ထိုင်မႃးဝၼ်းၼိုင်ႈၼႆဝႃႈ ထိုင်မႃးဝၼ်းၼိုင်ႈ မီးၵၢၼ်ဢၼ်ၼင်ႇၵွင်ႈၶိုၵ်ႉၶၢႆး ပေႃႇတေလႆႈႁဵတ်း၊ မီးၵၢၼ်ဢၼ်လႂ်တေလႆႈႁဵတ်းၶႃႈ၊ မီးၵၢၼ်ဢၼ်ၼင်ႇၵွင်ႈၶိုၵ်ႉၶၢႆး တေလႆႈႁဵတ်း ၶိုၵ်ႉၶၢႆးၼၼ်ႉ မီးၵၢၼ်ၼၼ်ႉမႃးၼႆ။ ၵေႃႉၼိုင်ႈၼၼ်ႉ ႁွင်ႉဝႃႈ ၵူႇၵေႃႉ၊ ၵူႇၵေႃႉလႄႈ ဝူၼ်ႉဝႃႈ၊ ၵူႇၵေႃႉလႄႈ ဝူၼ်ႉဝႃႈ မီးၵူႈၵေႃႉႁဵတ်းလႆႈယူႇ။ ၼႆၼေႃႈ၊ ၵူႈၵေႃႉၼၼ်ႉ ဝူၼ်ႉဝႃႈ မီးၵူႈၵေႃႉႁဵတ်းလႆႈယူႇ။ သေ ပေႃးႁဵတ်းလႆႈယူႇဢႃႈ။ ၵူၺ်းၵႃႈ ဢမ်ႇမီးၽႂ်တၢင်ႇတေႁဵတ်းဝႃႈ၊ ဢမ်ႇမီးၽႂ်တေႁဵတ်းဝႃႈ။ သင်ဝႃႈ ၵၢၼ်ၼႆႉ ၽႂ်သေ ပေႃးႁဵတ်းလႆႈဝႃႈ ဢမ်ႇမီးၽႂ်တေႁဵတ်းတီႈဝႃႈ။ ဢမ်ႇမီးၵၢၼ်မႃး ဢၼ်ၼပ်ႉလႂ်ဢၼ်ၼႆႉၼႃႇ။ ၵၢၼ်ၼႆႉ ၵူႈၵေႃႉႁဵတ်းလႆႈသေတႃႉၵေႃႈ ၵူႈၵေႃႉလႆႈဝူၼ်ႉဝႃႈ ၼိုင်ႈၵေႃႉၵေႃႉႁဵတ်းလႆႈဢေႃႈ၊ ၵူႈၵေႃႉလႆႈဝူၼ်ႉဝႃႈ ၵၢၼ်ၼႆႉ ၼိုင်ႈၵေႃႉၵေႃႉႁဵတ်းၵေႃႈလႆႈၼႃႇ၊ ၵူႈၵေႃႉလႆႈဝူၼ်ႉၼႆၼႃႇ ၼႆဝႃႈ။ ၵၢၼ်လူင်ၼႆႉ ၽႂ်သေဢမ်ႇဝႃႈႁဵတ်းလႆႈသေတႃႉၵေႃႈ ဢမ်ႇမီးၽႂ်တေႁဵတ်းဝႃႈ ၼႆၶႃႈၼေႃႈ။ ႁိုင်မႃးတၢၼ်ႇတၢၼ်ႇၼၼ်ႉ ပဵၼ်ၼင်ႇဝႃႈ ၼိုင်ႈၵေႃႉၵေႃႉၼႆႉၶႃႈ ၸႂ်လမ်သႂ်ႇၵႂႃႇလႄႈ ၸီႉမိုဝ်းတမ်တၢႆ လႃႇၵူႈၵေႃႉၶႃႈ လႃႇၵူႈၵေႃႉ ၸီႉမိုဝ်းတမ်တၢႆ လႃႇၵူႈၵေႃႉ။ ၵူႈၵေႃႉသမ်ႉႁၼ်ထိုင်ဝႃႈ ၵူႈၵေႃႉသမ်ႉႁၼ်ဝႃႈ ၵၢၼ်ၼႆႉ ၽႂ်သေဢမ်ႇဝႃႈႁဵတ်းလႆႈယူႇ၊ ၵၢၼ်ၼႆႉ ၽႂ်သေဢမ်ႇဝႃႈႁဵတ်းလႆႈယူႇ။ ၵူၺ်းၵႃႈ ၵူႈၵေႃႉတေဢမ်ႇႁဵတ်းဢၼ်ဝႃႈၼႆႉ ဢမ်ႇမီးၽႂ်ၼမ် ၽၢင်ႉၺၢၼ်ႇၺႃး၊ ဢမ်ႇမီးၽႂ်ၽၢင်ႉၺၢၼ်ႇၺႃး။ လိုၼ်းသုတ်းမႃးလႄႈ ၵူႈၵေႃႉသမ်ႉၸီႉမိုဝ်း တၢင်ႇတၢင်းၽိတ်းတေႃႇၼိုင်ႈၵေႃႉၵေႃႉ။ ၵွပ်ႈပိူဝ်ႈၵူႈၵေႃႉၼႆႉ ၸွင်ႇၸီႉမိုဝ်းတၢင်ႇတၢင်းၽိတ်း ၼိုင်ႈၵေႃႉၵေႃႉၵူၺ်းသေလႄႈ ၵၢၼ်ဢၼ်ၼမ်လွင်ႈ ၵၢၼ်ဢၼ်ၶိုၵ်ႉတွၼ်း ဢၼ်ၵူႈၵေႃႉၽႂ်သေဢမ်ႇဝႃႈႁဵတ်းလႆႈၼၼ်ႉ ဢမ်ႇမီးၽႂ်တေႁဵတ်းၼႆဝႃႈ။ ဢပုမ်ႇဢၼ်ၼႆႉ ယဝ်ႉၵႂႃႇတီႈၼႆႈယဝ်ႉၶႃႈ။ ၶွပ်ႈၸႂ်ၵူႈၵေႃႉ။